တွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပုၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပုၵ်းမႃးၶႃႈဢေႃႈ။ ၼမ်ႉမႆႉယဵၼ်းပဵၼ်ၾူၼ် ၵူၼ်းလွင်းယဵၼ်းပဵၼ်ၸူၼ် ၼင်ႇၵႂၢမ်းထုင်းမီးဝႆႉလႄႈ ၽွင်းဝၢၼ်ႈမိူင်းဢမ်ႇၵတ်းယဵၼ် ပၢင်တေႃႇလွင်းမီးတဵမ်မိူင်း။ ၵွၼ်ႇဢွၵ်ႇႁိူၼ်း ယႃႇလိုမ်းၵဵပ်းၶူဝ်းၶွင်ဢၼ်မီးၵႃႈၶၼ် ဢိုတ်းလွၵ်ႉပၼ်ၽၵ်းတူႁူးလႅင်းလႄႈႁိူၼ်းႁူဝ်ႉလီလီၶႃႈၼႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈဢေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 8 လိူၼ်ထူၼ်ႈ 2 ပီ 2023 ၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈပဵၼ်ဝၼ်းပုတ်ႉၼႆၶႃႈ။ ၵူႈဝၼ်းပုတ်ႉၼႆႉၵေႃႈ တေပဵၼ်လၢႆးၵၢၼ်တၢင်းႁၼ်ထိုင် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇၼႆၶႃႈ။ ပေႃးယဝ်ႉၵေႃႈ ပဵၼ်ပႃးၽူႈတႅမ်ႈပွင်ၵႂၢမ်း တီႈၸုမ်းၶၢဝ်ႇၽူႈတွႆႇႁွၵ်ႈၼႆၶႃႈၼေႃႈ တေမႃးဢုပ်ႇလၢတ်ႈ ၶႆႈၼႄၶႃႈၼေႃႈ ငဝ်းလၢႆးလွင်ႈတၢင်း တီႈဢၼ်ၵိူတ်ႇၶိုၼ်ႈပဵၼ်ယူႇမီးယူႇ ၼႂ်းဝၼ်းမိူဝ်ႈၼႆႉၼႆၶႃႈၼႃႈ။ ၼႂ်းႁူဝ်ၶေႃႈဝၼ်းမိူဝ်ႈၼႆႉတႄႉၵေႃႈ ဢိင်ၼိူဝ်မိူဝ်ႈဝႃး ဝၼ်းထီႉ 7 ၼႆႉၵေႃႈ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈတဵမ် 76 ပီၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉ ပဵၼ်ၸိူင်ႉႁိုဝ် ႁဵတ်းႁိုဝ်လႆႈပဵၼ်မႃး ငဝ်းလၢႆးမိူဝ်ႈလဵဝ်ပဵၼ်ႁိုဝ်ယူႇၼႆၶႃႈၼေႃႈ။ ႁဝ်းၶႃႈတေယွၼ်းႁပ်ႉတွၼ်ႈဢဝ် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇၶႃႈ မႃးၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼႃႈ။ သဵင်ၸႅင်ႈလႅင်း ဢမ်ႇၸႅင်ႈလႅင်းၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးဝၼ်းပုတ်ႉထႅင်ႈယဝ်ႉၶႃႈၼေႃႈ။ မိူဝ်ႈဝႃးၵေႃႈ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးဢၼ်ပဵၼ်ယူႇ မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉႁေ ၼႂ်းလွင်ႈဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈႁေၼႆႉ ဢၼ်ႁၼ်ထိုင်လႄႈ ၶႂ်ႈသျႄးၼႄ ၶႂ်ႈဢုပ်ႇလၢတ်ႈၼႄ မီးၸိူင်ႉႁိုဝ်ၽွင်ႈၶႃႈ။ ၵွပ်ႈဝႃႈ ၶႂ်ႈထိုင် ဝၼ်းၸၢတ်ႈတႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မၼ်းၵေႃႈ မိူဝ်ႈတေၵိူတ်ႇပဵၼ်ၼၼ်ႉၼႃႇ မၼ်းၵေႃႈၽွင်းပီ 1947 ဝၼ်းထီႉ 7 ၾႅပ်ႉဝႃႇရီႇၼႆႉ ၽႂ်ၵေႃႈတေႁူႉယူႇ ယုမ်ႇယမ်မႃး ၵူႈၵေႃႉၵေႃႈ တေလႆႈလဵပ်ႈႁဵၼ်းမႃး လႆႈဢၢၼ်ႇ လႆႈပိုၼ်ၶိုၼ်ႈမႃးယူႇ ၵူႈၵေႃႉၼႆ ယုမ်ႇယမ်ၼင်ႇၼႆ။ ဢေႃႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ပေႃးတႅၵ်ႈၽွင်းယၢမ်းၶၢဝ်းယၢမ်းမိူဝ်ႈၼၼ်ႉၼေႃႈ ၼႂ်းမိူဝ်ႈၼႆႉ ဝၼ်းထီႉ 18 ၼႆႉ ဝၼ်းထီႉ 8 ၼႆႉၵေႃႈ တိုၵ်ႉပဵၼ်ၼႂ်းပၢင်ၵုမ်ၼၼ်ႉၼႃႇၼေႃႈ ပၢင်ၵုမ်ဢၼ်တီႈ ဢေႃႈ ပၢင်ၵုမ်လူင် ပၢင်လူင်ပွၵ်ႈထီႉသွင်ၼၼ်ႉ ၶႃႈ လႆႈတေႁဵတ်း တင်ႈတႄႇဝၼ်းထီႉ 3 တေႃႇထိုင်ဝၼ်းထီႉ 12 ၼၼ်ႉ ၼႂ်းၵႄႈဝၼ်းထီႉ 3 ထိုင်ဝၼ်းထီႉ 12 လိူၼ်ၾႅပ်ႉဝႃႇရီႇၼႆႉ မၼ်းၵေႃႈ ဢွၼ်ၼႃႈ တေဢုပ်ႇလွင်ႈမိူင်းၵွၼ်းၶေႃၵေႃႈလီ မိူင်းႁူမ်ႈတုမ်ၵေႃႈလီ မၼ်းၵေႃႈလႆႈ ပၢႆးဝူၼ်ႉ လႆႈလွင်ႈၶုၵ်းၸႂ်လႆႈ လွင်ႈဢၼ်ႁဵတ်းဢွၵ်ႇမႃးလႆႈ ၼႂ်းဝၼ်းထီႉ 7 မိူဝ်ႈဝႃးၼႆႉ ပဵၼ်ဝၼ်းၸၢတ်ႈ ဝၼ်းၸၢတ်ႈၼႆၵေႃႈၼေႃႈ ဝၼ်းၸၢတ်ႈၼႆႉ ႁဝ်းႁၢင်ႈလႆႈႁၢင်ႈႁႅၼ်းဝႆႉဝႃႈ ဝၼ်းၸၢတ်ႈၼႆႉ မၼ်းၵေႃႈပဵၼ် ၵမ်ႈၼမ်တႄႉ ဝၼ်းၸၢတ်ႈ မၼ်းပဵၼ်ဝၼ်းလွတ်ႈလႅဝ်းၵွၼ်းၶေႃ တီႈဝၼ်းဢၼ်မိူင်းၵွၼ်းၶေႃ ၼႂ်းၵူႈမိူင်းမိူင်းၵေႃႈ ၶဝ်တေမၵ်းမၼ်ႈၸိူင်ႉၼႆၵေႃႈၼေႃႈ ဝၼ်းၸၢတ်ႈၼႆႉၼႃႇ ပဵၼ်ဝၼ်းၵွၼ်းၶေႃၼၼ်ႉၼႃႇ မၼ်းၼိုင်ႈမိူၼ် ဝၼ်းထီႉ 4 ၸၼ်ႇၼဝႃႇရီႇၼႆႉၵေႃႈ မၼ်းၵေႃႈပဵၼ်ဝၼ်းၸၢတ်ႈၼၼ်ႉ ပေႃးဝႃႈၸိုဝ်ႈမၼ်း ၶႃႈ ဢၼ်ၼၼ်ႉမၼ်းၵေႃႈမႃးဝႃႈ ဝၼ်းၵွၼ်းၶေႃၼၼ်ႉၼႃႇ ဝၼ်းလႅဝ်းၵွၼ်းၶေႃၼၼ်ႉ မိူၼ်ၼင်ႇမိူင်းထႆးၵေႃႈလီ ၵူႈမိူင်းမိူင်းၼႆႉ ဝၼ်းၸၢတ်ႈဝၼ်းၼၼ်ႉ မၼ်းၵေႃႈမီးၶွင်ၽႂ်ၶွင်မၼ်းၼၼ်ႉၼႃႇ ဝၼ်းဢၼ်ၶဝ်လႆႈ ပူတ်းဢႅၵ်ႇ လႆႈၵွၼ်းၶေႃ ၶႃႈ လႄႈ ဝၼ်းတႄႇတင်ႈမိူင်းၵွၼ်းၶေႃ လႄႈၸိူဝ်းၼႆႉ ႁဝ်းၵေႃႈ မၼ်းပဵၼ်ၽွင်းဢၼ် ဢွၼ်တၢင်းၼႆႉ မၼ်းတွၼ်ႈမီးမႃးဝႃႈ တုင်းၸၢတ်ႈၼႆႉ ဢၼ်ဝႃႈတုင်းၸၢတ်ႈဝႃႈၼၼ်ႉ မၼ်းတွၼ်ႈမီးမႃး မၼ်းတေပဵၼ် မိၵ်ႈမၢႆၶွင်မိူင်းလႂ်မိူင်းၼၼ်ႉ ဢမ်ႇၼၼ်ၵေႃႈပဵၼ်ၸုမ်ႈမၢႆၶွင်မိူင်းလႂ်မိူင်းၼၼ်ႉ။ ပေႃးဝႃႈမႃးႁူမ်ႈၵၼ် မႃးၶွၼ်ႈတုမ်ၵၼ် မႃးလႆႈဢုပ်ႇၵၼ်ၼႂ်းပၢင်ၵုမ်လူင်ပၢင်လူင်ၼၼ်ႉၼႆၵေႃႈ လႆႈပၢႆးဝူၼ်ႉဢွၵ်ႇမႃး ၵႂႃႇတေသၢင်ႈတုင်းၸၢတ်ႈ လႆႈသၢင်ႈတုင်းၸၢတ်ႈဢွၵ်ႇမႃး။ ပေႃးတုင်းၸၢတ်ႈဢွၵ်ႇမႃး တုင်းလိူင်ၶဵဝ်လႅင် ဝူင်းၵၢင် ဝူင်းလိူၼ်ၶၢဝ်ၼႂ်းၵႄႈၵၢင်မၼ်းၼၼ်ႉ ဢဝ်မႃးပဵၼ်တုင်းၸၢတ်ႈ ယဝ်ႉၵေႃႈ မီးၵႂၢမ်း ပေႃးမီးတုင်းၸၢတ်ႈၵေႃႈ မီးၽဵင်းၸၢတ်ႈၼႆ ပိူၼ်ႈၵေႃႈတေမီးၸိူင်ႉၼၼ်ၼႃႇၼေႃႈ။ ၽဵင်းၸၢတ်ႈ လႄႈၵေႃႈ ၵႂၢမ်းၽဵင်းတၢင်ႇတုင်း ၽဵင်းၶိုၼ်ႈတုင်း ၸိူဝ်းၼႆႉ ပဵၼ်မႃး ဝၼ်းၸၢတ်ႈ ဝၼ်းၸၢတ်ႈၵူၼ်းမိူင်းတႆးၵႂႃႇ။ ၵူၺ်းၵႃႈ မိူဝ်ႈၼၼ်ႉၼႆႉ ဢိင်လူၺ်ႈငဝ်းလၢႆး ထွႆႈၵႂၢမ်း ဝေႃးႁႃႇရ ဝေႃးႁၢၼ်ၸိူဝ်းၼႆႉႁေလႄႈ လၢတ်ႈၸွမ်းသၽႃႇဝ မိူဝ်ႈၼၼ်ႉႁေလႄႈဝႃႈ ဝၼ်းၶိူဝ်းတႆးၼႆဝႃႈ။ တီႈပွင်ႇမၼ်းတႄႉၵေႃႈ ၶႂ်ႈမၢႆထိုင်ဝႃႈ ဝၼ်းၸၢတ်ႈၼၼ်ႉၼႃႇ။ ၵူၺ်းၵႃႈ ပေႃးမႃးငဝ်းလၢႆးမိူဝ်ႈၼႆႉၼႆႉ မၼ်းၵေႃႈ မၼ်းမီးလၢႆၸၢဝ်းၶိူဝ်း လႄႈ ဢၼ်ဝူၼ်ႉၵႂၢင်ႈ ဝူၼ်ႉၵႆ ဝူၼ်ႉဢွၵ်ႇၶွပ်ႇၵႂႃႇထႅင်ႈၵေႃႈ မၼ်းၵေႃႈမႃးႁၼ်ဝႃႈ ပေႃးၼၼ် မၼ်းတႆးဝႆႉ ဢမ်ႇပႃးႁဝ်းဝႆႉ ၼႆ မၼ်းတေမႃးၸိူင်ႉၼႆမႃးၼၼ်ႉၼႃႇ။ ၵွပ်ႈၼၼ်လႄႈ လၢႆၸဝ်ႈ ၽူႈမီးၵႂၢမ်းႁူႉၶဝ်ၵေႃႈ ၶိုၼ်းမႃး မႄးထွႆႈသပ်း ၵႂၢမ်းဢၼ်ဝႃႈ ဝၼ်းၶိူဝ်းတႆးၼႆႉ ပဵၼ်ဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး။ ၵူၺ်းၵႃႈ မၢၼ်ႈတႄႉၵေႃႈ ၶဝ်ၵေႃႈတင်ႈပဵၼ်ဝႃႈ ဝၼ်းမိူင်းတႆး ဝၼ်းၵူၼ်းမိူင်းတႆးၼၼ်ႉၼႃႇ ပေႃးၶႂ်ႈဝႃႈထိုင်ၵေႃႈ ၵူၺ်းၵႃႈ ၼႂ်းၶေႃႈလႂ်ၵေႃႈလီဝႃႈ ၼႂ်းၵႂၢမ်းမၢႆဢၼ်လႂ်ၵေႃႈလီ ပေႃးဢဝ် တီႈပွင်ႇၵႂၢမ်းမၢႆဝႃႈၼႆ မၼ်းၵေႃႈပဵၼ်ဝၼ်းၸၢတ်ႈ ဝၼ်းၸၢတ်ႈ ဢၼ်ဝႃႈဝၼ်းၸၢတ်ႈ ဢၼ်မၼ်းထႆးၵေႃႈႁွင်ႉဝႃႈဝၼ်းၸၢတ်ႈၼၼ်ႉ။ ပေႃးဝႃႈႁဝ်းမႃးတူၺ်းတီႈၼႆႈၼႆႉ ဝၼ်းၸၢတ်ႈၼႆႉ မၼ်းၵေႃႈႁူမ်ႇၵုမ်း ၼႂ်းတင်းမူတ်းတင်းသဵင်ႈဢႃႉ မၼ်းလႆႈမၢႆထိုင်ဝႃႈ ၶိူဝ်းတႆးၵူၺ်း ၵူၼ်းတႆးၵူၺ်း ၵူၼ်းၸိူဝ်းၼၼ်ႉၸိူဝ်းၼႆႉၵူၺ်းၼႆ မၼ်းလႆႈၸၢတ်ႈဢၼ်ဝႃႈၼၼ်ႉ ၸၢတ်ႈတင်းမူတ်းၼၼ်ႉ ၼႂ်းၸိူဝ်ႉၸၢတ်ႈဢၼ်ဝႃႈၼၼ်ႉဝႃႈ ၶႂ်ႈသပ်းႁႂ်ႈမၼ်းငၢႆႈငႅမ်ႈပွင်ႇၵႂႃႇၵူႈၽၢႆႇလႄႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ၶႂ်ႈမႃးဢဝ်ဢၼ်ၵႂၢင်ႈၼၼ်ႉၼႃႇ တီႈတႄႉမၼ်းပဵၼ်ဝၼ်းၸၢတ်ႈၼၼ်ႉၼႃႇၼေႃႈ။ လုၵ်ႉတီႈဝၼ်းၶိူဝ်းတႆးၵေႃႈ ပဵၼ်မႃးဝၼ်းၸၢတ်ႈ။ ဝၼ်းၸၢတ်ႈဝၼ်းၼႆႉ ႁဝ်းၵွၼ်ႇတေလႆႈမိူင်းၵွၼ်းၶေႃ ၼႆႉလႆႈႁၢင်ႈဝႃႈ လႆႈႁၢင်ႈႁႅၼ်းဝႆႉဝႃႈ ႁဝ်းမီးတုင်းၸၢတ်ႈႁဝ်း။ ပေႃးဝႃႈလႆႈမိူင်းၵွၼ်းၶေႃမႃးၵေႃႈ ႁဝ်းပူၵ်းလႆႈ ပၵ်းလႆႈတုင်းၸၢတ်ႈၼၼ်ႉၵမ်းလဵဝ်။ ႁဝ်းမီးၽဵင်းၵႂၢမ်းၶွင်ၸၢတ်ႈႁဝ်းယဝ်ႉၼႆ မၼ်းႁၢင်ႈႁႅၼ်းဝႆႉထိုင်ၵႃႈၼၼ်ႉၵွၼ်ႇၼေႃႈ။ ပွင်ႇဝႃႈ ငဝ်းလၢႆးၶဝ်ၸဝ်ႈ ဢၼ်ပၢႆးဝူၼ်ႉၶဝ်ၸဝ်ႈၼႆႉ မၼ်းၵေႃႈၶိုတ်းတၼ်း ၸွမ်း ၼႃႈၵၢၼ်တၢင်းငၢၼ်း ၵၢၼ်ႁၢင်ႈႁႅၼ်းၶဝ်ၸိူဝ်းၼၼ်ႉ မၼ်းၵေႃႈလႆႈဝႃႈ ၶႅမ်ႉလီတႄႉတႄႉ။ ပေႃးဝၢႆးၼၼ်ႉယဝ်ႉၼႆ ၸင်ႇထိုင်မႃး ပေႃးၼႂ်းၵႄႈပၢင်ၵုမ်ဝၼ်းသုတ်းထၢႆႉၼၼ်ႉ ၸင်ႇလႆႈဝႃႈ ဝၼ်းမိူင်းႁူမ်ႈတုမ်ၼႆႉ ဝၼ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် ဝၼ်းဢၼ်လႆႈၸႂ်ၵၼ်ၼႆႉ လႆႈႁဵတ်းလိၵ်ႈပၢင်ႁူမ်ႈမၢႆပၢင်လူင် လူင်းလၢႆးမိုဝ်းလႄႈ မၵ်းမၼ်ႈ ပဵၼ်မိူင်းႁူမ်ႈတုမ်ၼၼ်ႉ မိူင်းႁူမ်ႈတုမ်ၼႆႉ ပေႃးဝႃႈမိူင်းႁူမ်ႈတုမ်ႁဵတ်းလႂ် ပေႃးမႃးတူၺ်းၸိူင်ႉၼႆ မိူင်းႁူမ်ႈတုမ်ၼႆႉ ပေႃးဝႃႈ 1947 ၼေႃႈ ၾႅပ်ႉဝႃႇရီႇၼႆႉ ပၢင်ၵုမ်လူင်ပွၵ်ႈထီႉသွင်ယဝ်ႉၵႂႃႇ။ ပေႃးဝႃႈထိုင်မႃး 1948 လိူၼ်ၸၼ်ႇၼဝႃႇရီႇၼႆႉၵေႃႈ ဝၼ်းထီႉ 4 ၼႆႉ လႆႈၵွၼ်းၶေႃၼႆႉ ယင်းပွင်ႇဝႃႈ ယင်းထိုင်ပီၵႂႃႇ ၼႂ်းၵႄႈၵၢၼ်ႁၢင်ႈႁႅၼ်းၼႆႉလႄႈ လႆႈမိူင်းၵွၼ်းၶေႃမႃးၼၼ်ႉ မိူဝ်ႈ 1948 ၼၼ်ႉ ႁူမ်ႈမႃးလႆႈၵွၼ်းၶေႃမႃးၼႆ ႁူမ်ႈဝႃႈ ႁူမ်ႈၵၼ်ႁႂ်ႈလႆႈပူၵ်းပွင်ဝၢၼ်ႈမိူင်း ၼႆသေတႃႉၵေႃႈ မၼ်းပဵၼ်မႃးၼင်ႇၼၼ်ၼၼ်ႉၼႃႇ။ ၵေႃႈၼႆ ပေႃးဝႃႈဝၼ်းၸၢတ်ႈၶွင်ႁဝ်းၼႆႉ မီးမႃးယဝ်ႉ ၵေႃႈပွင်ႇဝႃႈ မၼ်းလႆႈတူၵ်းသုမ်းဢႃႈ။ ႁဝ်းလႆႈၵူၼ်းၶေႃယဝ်ႉ ၵူၺ်းၵႃႈ ႁဝ်းလႆႈထုၵ်ႇပဵၼ်မိူင်းၶိုၼ်ႈၶွင်ပိူၼ်ႈၼႆႉ မၼ်းတေလႆႈမၢႆၵႂၢမ်းဝႃႈၸိူင်ႉၼၼ်ၵူၺ်းဢေႃႈ။ ၵွပ်ႈဝႃႈ ႁဝ်းမီးဝၼ်းၸၢတ်ႈ ႁဝ်းမီးၵူၼ်းၶေႃ ၵူၺ်းၵႃႈ ႁဝ်းဢမ်ႇလႆႈပူၵ်းပွင် ထုၵ်ႇၽၢႆႇတၢင်းမၢၼ်ႈၽၢႆႇလဵဝ် ၼေႇဝိၼ်း ယိုတ်းဢမ်းၼၢတ်ႈၵႂႃႇ 62 ၼႆႉၵေႃႈ ဢဝ်ပဵၼ်ၶွင်ပိူၼ်ႈၵႂႃႇလုမ်းလုမ်းၼႆႉ မၼ်းၵေႃႈတူၵ်းပဵၼ်ၶီႈၶႃႈထႅင်ႈၵမ်းၼၼ်ႉၼႃႇ။ ဝၢႆးသေဢိင်းၵလဵတ်ႈ ဝၢႆးသေၸပၢၼ်ႇ ဝၢႆးသေဢိင်းၵလဵတ်ႈ ႁဝ်းဝႃႈၼၼ်လႄႈ ၶဝ်ၵေႃႈဢမ်ႇလႆႈမႃးပူၵ်းပွင်ၽွင်းငမ်းမိူင်းႁဝ်း ၶိုင်ၵႃႈႁိုဝ်ၵႂႃႇ မႃးယိပ်းၵမ် ၼႂ်း ဢၼ်ႁဝ်းဢွၵ်ႇမႃးလႆႈဝၼ်းၸၢတ်ႈၼၼ်ႉ ဝၼ်းၸၢတ်ႈၼႆႉ မၼ်းၵေႃႈ ပေႃးတႄႉတႄႉမၼ်း တုင်းၸၢတ်ႈၼႆႉ မၼ်းၼႄထိုင်ၽၢင်ႁၢင်ႈ ၸိုင်ႈမိူင်းလႂ်ၸိုင်ႈမိူင်းၼၼ်ႉ။ ဢၼ်ၼႂ်းမီးလၢႆၸၢဝ်းၶိူဝ်း ႁဝ်းယူႇႁူမ်ႈၵၼ်ၼၼ်ႉၵေႃႈ ၸဵမ်မိူဝ်ႈပဵၼ်မိူင်းၸဝ်ႈၾႃႉၼၼ်ႉၼႃႇ မီးပၼ်ႁႃသင်။ တႆးယူႇၼႂ်းလႅၼ်လိၼ်ၸဝ်ႈၾႃႉ ပဢူဝ်းၵေႃႈယဝ်ႉ ပလထုင်ၵေႃႈယဝ်ႉ ပလွင်ၵေႃႈယဝ်ႉ ဢမ်ႇလႆႈထုၵ်ႇၶီႈတဵၵ်းၼဵၵ်းတဵင်။ ပလွင်ဝႃႈ တႆး ယူႇၼႂ်းၶဵတ်ႇဢၼ်ၸဝ်ႈၾႃႉတႆးပူၵ်းပွင်ၵေႃႈယဝ်ႉ မၼ်းဢမ်ႇလႆႈထုၵ်ႇတဵၵ်းတဵင်။ မိူဝ်ႈၼၼ်ႉ ဢၼ်လၢတ်ႈလွင်ႈၸိူဝ်ႉၶိူဝ်းၼႆႉ ယင်းလႆႈဝႃႈဢေႇတီႈသုတ်း။ လၢတ်ႈလွင်ႈတႅၵ်ႇယႅၵ်ႈ လွင်ႈၸိူဝ်ႉၶိူဝ်း ၵဝ်ပဵၼ်ၶိူဝ်းၼၼ်ႉ မႂ်းပဵၼ်ၶိူဝ်းၼႆႉ ၵဝ်ပဵၼ်ၵူၼ်းၶိူဝ်းၼၼ်ႉ မႂ်းပဵၼ်ၶိူဝ်းၼၼ်ႉၼႆႉ ၵၢၼ်လၢတ်ႈၸိူဝ်းၼႆႉ မၼ်းယင်းဢေႇတႄႉတႄႉ ဢမ်ႇလႆႈၵႂႃႇဝူၼ်ႉ ဢမ်ႇလႆႈၵႂႃႇၸၵ်းယွႆႈ ဢမ်ႇလႆႈၵႂႃႇထီႇသေ မွၵ်ႈၵႃႈ ဝႅင်ႇၸိူဝ်ႉဝႅင်ႇၸၢတ်ႈ ဝႅင်ႇၶိူဝ်းၵူၼ်းၸိူဝ်းၼႆႉ ၵမ်ႈၼမ်တႄႉၵေႃႈ ယူႇမိူၼ်ၵၼ်ၼႆႉၵေႃႈ ပဵၼ်မူႇပဵၼ်ၽုင် ပဵၼ်ၵူၼ်းဝၢၼ်ႈလဵဝ် ပဵၼ်ၵူၼ်းၶူင်ႇလဵဝ် ပဵၼ်ၵူၼ်းမိူင်းလဵဝ်ၵၼ် မွၵ်ႈၵႃႈၼၼ်ႉၵူၺ်း။ ဢၼ်မၼ်းပဵၼ်တႆး ၵႃႈၼႆႉပဵၼ်ၼၼ်ႉ ၼႆႉပဵၼ်ၼႆႉ ၼႆႉၵေႃႈ ဢမ်ႇလႆႈၵႂႃႇ ၸႂ်ႉတိုဝ်းထွႆၵႂၢမ်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ပၼ်ႁႃလွင်ႈတႅၵ်ႇယႅၵ်ႈ ၸၢဝ်းၶိူဝ်းဝႃႈၸိူဝ်းၼႆႉ မိူဝ်ႈပၢၼ်ၸဝ်ႈၾႃႉၸိူဝ်းၼၼ်ႉ မၼ်းမီးၼႃႇ။ ဝၢႆးမႃးၸင်ႇမီးၵေႃႈ ဢၼ်မၢၼ်ႈမႃး သေႇယုင်းပုင်ႇၸႃႉ မႃးၸူးဢဝ် ပဢူဝ်း ၼေႃႈ လုၵ်ႉၽိုၼ်ႉၸဝ်ႈၾႃႉ လုၵ်ႉၽိုၼ်ႉ ပတေႇသရဵတ်ႈ ၼႆၼၼ်ႉ လုၵ်ႉတီႈပယေႃးၵ မၢၼ်ႈၼႆႉ ၶဝ်ႈမႃးၼၼ်ႉၵေႃႈ ဝၼ်းတၢင်းၼၼ်ႉ မၼ်းၵေႃႈမီးယဝ်ႉ။ ၵေႃႈ ၼႂ်းဝၼ်းထီႉ 7 ၾႅပ်ႉဝႃႇရီႇၼႆႉ ပဵၼ်ဝၼ်းၸၢတ်ႈၶွင်ႁဝ်းႁေသေတႃႉၵေႃႈ မၢၼ်ႈၼႆႉ ဢဝ်ဝႆႉၼၵ်းဝႆႉၼႃသင်။ မိူၼ်ၸိူင်ႉၶွင်ၶဝ်ၵေႃႈ ပွႆႇၶဝ်လႄႈ။ ၵူၺ်းၵႃႈ ဝၼ်းၾႅပ်ႉဝႃႇရီႇ 7 ဝၼ်းၼႆႉ မၼ်းပဵၼ်ဝၼ်းဢၼ် လႆႈမၵ်းမၼ်ႈၵၼ် ဢွၼ်တၢင်းပၢင်ၵုမ်လူင် ဢွၼ်တၢင်းမိူင်းၵွၼ်းၶေႃ လႄႈ ပဵၼ်တၢင်းၵၢၼ်ဝႃႈ လႆႈဝႃႈပဵၼ်တၢင်းၵၢၼ်။ တေႃႇထိုင်ဝၼ်းမိူဝ်ႈၼႆႉ တုင်းၸိူဝ်ႉၸၢတ်ႈၸိုင်ႈတႆးၼႆႉ တုင်းၸၢတ်ႈတႆးၼႆႉ ဝၼ်းမိူင်းတႆးဢႃႈ ဝၼ်းၶိူဝ်းတႆးဢႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးဢႃႈၼႆႉ ဢမ်ႇၵွမ်ႉၵၼ်ၼၼ်ႉၵူၺ်း ပူၵ်းလႆႈၵူႈတီႈ ပၵ်းလႆႈၵူႈတီႈ ၸႂ်ႉတိုဝ်းလႆႈၵူႈတီႈၼႆႉ ၵွပ်ႈပိူဝ်ႈဝႃႈ လႆႈပဵၼ်တၢင်းၵၢၼ် ၼႂ်းလူင်ပွင်ၸိုင်ႈ ဢၼ်ၵေႃႇတင်ႈမႃးမႂ်ႇ မိူဝ်ႈ 1947 ၼၼ်ႉ မိူင်းႁူမ်ႈတုမ်ၼၼ်ႉ မၵ်းမၼ်ႈဝႆႉယဝ်ႉလႄႈ ပဵၼ်တၢင်းၵၢၼ် ပဵင်းၵပ်း တုင်းၸၢတ်ႈမိူင်းႁူမ်ႈတုမ် ပဵၼ်တၢင်းၵၢၼ်မိူၼ်ၵၼ်။ ပေႃးၵမ်းၼႆႉ ပေႃးႁဝ်းမႃးထတ်းတူၺ်းၼႆႉ ဢမ်ႇၸႂ်ႈဝႃႈ လူးထုၵ်ႇထၢင်ႇလဵၵ်ႉ ပီႈၼွင်ႉၸၢဝ်းၶိူဝ်း ဢမ်ႇၸႂ်ႈ။ မႃးႁဵတ်းဢဝ်တုင်းၸိူဝ်ႉၸၢတ်ႈၶွင်ၽႂ်ၶွင်မၼ်း ဝၢႆးလင်ၼႆႉ ဢၼ်ၼႆႉတေလႆႈဝႃႈ ပေႃးတေဝႃႈပဵၼ်တၢင်းၵၢၼ်ၼႆ မၼ်းၵေႃႈ ဢမ်ႇမႅၼ်ႈၼေႃႈ၊ ႁဵတ်းဢဝ်ၶွင်ၵူၺ်းၵၼ်ၼၼ်ႉၼႃႇ။ မိူၼ်ငိုၼ်းဢၼ်ႁဝ်းႁဵတ်းဢွၵ်ႇငိုၼ်းၼႆႉ မိူင်းမၢၼ်ႈႁဵတ်းဢွၵ်ႇငိုၼ်းလႄႈ မိူင်းပိူၼ်ႈႁဵတ်းဢွၵ်ႇငိုၼ်းၼၼ်ႉၼႃႇ။ ငိုၼ်းၶွင်ႁဝ်းၼႆႉ ႁႅင်းပိူၼ်ႈမၵ်းမၼ်ႈၵႃႈၶၼ်ၼႃႇ။ ငိုၼ်း ၵွပ်ႈပိူဝ်ႈႁဝ်းႁဵတ်းဢွၵ်ႇၶွင်ၵူၺ်းႁဝ်းၼႆႉ ႁဝ်းဢမ်ႇမီးသင်ၵႂႃႇတၢင်ႇ၊ ႁဝ်းဢမ်ႇမီးဢဝ်ၶမ်းၵႂႃႇၼၢင်ၵႂႃႇတၢင်ႇဝႆႉႁႂ်ႈလႆႈႁဵတ်းဢွၵ်ႇမႃး။ ႁဝ်းႁဵတ်းဢဝ်ၶွင်ၵူၺ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငိုၼ်းၼၼ်ႉ မၼ်းၸင်ႇၵႃႈမၼ်းထုၵ်ႇ မၼ်းပဵၼ်တၢင်းၵၢၼ်။ ပေႃးမိူၼ်ငိုၼ်းတေႃႇလႃႇဝႃႈ ငိုၼ်းထႆးဝႃႈ ငိုၼ်းၶႄႇဝႃႈ ၸိူင်ႉၼႆ ၵွပ်ႈပိူဝ်ႈဝႃႈ တႃႇတေႁဵတ်းဢွၵ်ႇလႆႈငိုၼ်းၵႃႈႁိုဝ်ၼႆ ၶဝ်ဢဝ်ၶမ်းၵႂႃႇၼၢင်ဝႆႉၵႃႈႁိုဝ်ၼႆ မၼ်းၸင်ႇလႆႈမီးၵႃႈ မၼ်းၸင်ႇမီးၵႃႈလႄႈ ၵႂႃႇသိုဝ်ႉမိူင်းလႂ် ၶၢႆမိူင်းလႂ်ၵေႃႈ ထုၵ်ႇတွင်ႈၵူတ်းမၢႆ။ ပေႃးဢမ်ႇၸႂ်ႈၸိူင်ႉၼႆ မၼ်းၵေႃႈဢမ်ႇထုၵ်ႇတွင်ႈ။ မိူၼ်ၼင်ႇငိုၼ်းမၢၼ်ႈၼႆႉၼႃႇ မၼ်းၵေႃႈၸႂ်ႉလႆႈၸွမ်းလႅၼ်လိၼ်ၶႄႇ လႅၼ်လိၼ်ထႆး လႅၼ်လိၼ်ၵလႃး ဢိတ်းဢွတ်းဢွတ်းၵၼ်ၼၼ်ႉဝႆႉ။ ပေႃး ပေႃးတေၶဝ်ႈၵႂႃႇထိုင်မိူင်းလူင်တႄႉတႄႉၼႆႉ မႃးသိုဝ်ႉမႃးၸႂ်ႉၸၢႆႇၵၼ် တေႃႇထိုင်မိူင်းၵွၵ်ႇဝႃႈၸိူင်ႉၼႆ ထႆးၵေႃႈဢမ်ႇႁပ်ႉလႆႈ။ ဢေႃႈ ၼႂ်းပႅင်ႉဢႃႈ ၸိူင်ႉၼႆၵေႃႈ ဢမ်ႇယွမ်းႁပ်ႉလႆႈ။ တေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းမိူၼ်ၸိူင်ႉ ၵေႃႈလႆႈ မၼ်းတိုၵ်ႉငိုၼ်းတေႃႇလႃႇၼႆႉၼႃႇ ၸႂ်ႉၵႃႈလႂ်ၵေႃႈလႆႈ ၸႂ်ႉမိူင်းလႂ်ၵေႃႈလႆႈ ငိုၼ်းတေႃႇလႃႇၸိူင်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တုင်းၸိူဝ်ႉၸၢတ်ႈ ဢၼ်ၸႂ်ႉၵူႈၶိူဝ်းၶိူဝ်းၼႆႉၵေႃႈ မိူၼ်ၵၼ်ၼေႃႈ။ ၵူၺ်းၵႃႈ ပေႃးမႃးတူၺ်းတုင်းမၢၼ်ႈလႄႈ တုင်းၸိူဝ်ႉ တုင်းမိူင်းႁူမ်ႈတုမ်လႄႈ တုင်းၶွင်တႆးၼႆႉ တုင်းမိူင်းတႆးၵႂႃႇၼေႃႈ တုင်းၸၢတ်ႈတႆးၼႆႉ တုင်းၸၢတ်ႈၸိုင်ႈတႆးၼႆႉ မၼ်းၵေႃႈပဵၼ်တၢင်းၵၢၼ်ၼၼ်ႉ ၸႂ်ႉမိူဝ်ႈလႂ် ပုၵ်းၵႃႈလႂ် ပၵ်းၵႃႈလႂ် တီႈလႂ်ၵေႃႈ မၼ်းပွင်ႇဝႃႈ မၼ်းပဵၼ်တၢင်းၵၢၼ် တၢင်တူဝ်ပဵၼ်ၶွင်တႆး။ ၵမ်းၼႆႉ ပေႃးဝႃႈတၢင်ႇဢၼ်ၼႆႉၼႆႉ မၼ်းၵေႃႈႁဵတ်းဢွၵ်ႇမႃးၶွင်ၵူၺ်း မၼ်းၵေႃႈၸႂ်ႉၶွင်ၵူၺ်းမၼ်းၼၼ်ႉၼႃႇ။ ႁူမ်ႈဝႃႈၼၼ်သေတႃႉၵေႃႈ မၢၼ်ႈၵေႃႈၶႂ်ႈဝႃႈၸိူင်ႉၼၼ်ၵူၺ်း ၶွင်လိူင်ၶဵဝ်လႅင်ၼႆႉၵေႃႈ ၵမ်းၼႆႉ မိူဝ်ႈၶဝ်မႃးလၢႆႈပိၼ်ႇ ဢဝ်လိူင်ၶဵဝ်လႅင် ဢဝ်လိူင်ၶဵဝ်လႅင်ၶိုၼ်းမႃးၸႂ်ႉ ဢဝ်လၢဝ်ၼႆႉမႃးသႂ်ႇၼႂ်းၵၢင်မၼ်း တိုၵ်ႉမိူင်းမၢၼ်ႈ မၼ်း တႄႉတႄႉမၼ်းၼႃႇၵေႃႈ ၶွင်တႆးၵေႃႈ မၼ်းၵေႃႈ မိူဝ်ႈႁဵတ်းဢွၵ်ႇမႃးၼၼ်ႉ လႆႈဝႃႈၵၼ်ဝႃႈ ၸႂ်ႉၸူဝ်ႈၶၢဝ်းၼႆၼႃႇ။ ပေႃးမိူင်းတႆးၵွၼ်းၶေႃယဝ်ႉ ႁဝ်းၸင်ႇၶိုၼ်းမႃးလႅၵ်ႈလၢႆႈ ၶႂ်ႈႁဵတ်းပႅပ်ႇၸိူင်ႉႁိုဝ်ၼႆ ႁဝ်းၸင်ႇၶႂ်ႈၶိုၼ်းမႃးလႅၵ်ႈလၢႆႈၼႃႇ။ ၵူၺ်းၵႃႈ မၼ်း ႁဝ်းဢမ်ႇတၼ်းလႆႈပွင်မိူင်းႁဝ်းၶိုၼ်းလႆႈ မၼ်းၵေႃႈ ဢဝ်ဢၼ်ၸူဝ်ႈၶၢဝ်းၼၼ်ႉ မၼ်းၵေႃႈ တၢႆၵႂႃႇၼႂ်းၸူဝ်ႈၶၢဝ်းၼၼ်ႉဢေႃႈ။ မၼ်းၵေႃႈဢဝ်ပဵၼ်ၽၢင်ႁၢင်ႈၼၼ်ႉၵိုၵ်းမႃး ဢမ်ႇတၼ်းလႆႈ တၼ်းလႆႈပဵၼ် တၼ်းလႆႈမီးၵႂႃႇ။ ၵေႃႈဝႆႉလိူင်ၶဵဝ်လႅင်ၼႆႉ မၢၼ်ႈၵေႃႈၸႂ်ႉၼၼ်ႉၼႃႇ မိူဝ်ႈၵူႈပွၵ်ႈၼၼ်ႉ ၶဝ်ၵေႃႈၸႂ်ႉလိူင်ၶဵဝ်လႅင်ၼႆလႄႈ မီးၼူၵ်ႉယုင်းၼၼ်ႉ။ ၵမ်းၼႆႉ ၶဝ်ၵေႃႈၶိုၼ်းမႃးပိၼ်ႇပဵၼ်လၢဝ် ယူႇၼႂ်းၵၢင်မၼ်း။ ၶဝ်ၼႆႉပဵၼ်လိူၼ် ၶဝ်ၼႆႉပဵၼ်လၢဝ်ၼႆႉ ၵမ်းၼႆႉမၼ်းၵေႃႈ ၶႂ်ႈဝႃႈၵူႈၵၼ်မႃးၵေႃႈလႆႈ ၶႂ်ႈဝႃႈမႃးထပ်းတဵင်ၵၼ်ၵေႃႈလႆႈ။ ၵူၺ်းၵႃႈလၢဝ်ၼႆႉ မၼ်းၵေႃႈဢမ်ႇယႂ်ႇလိူဝ်လိူၼ်လႆႈၼၼ်ႉ။ လၢဝ်ၼႆႉ မၼ်းမႃးႁဵတ်းဢဝ် မၼ်းမႃးမႄးဢဝ် မၼ်းမႃးပိၼ်ႇဢဝ်တီႈ ၼႂ်းၸၢဝ်းၶိူဝ်းၼႆႉ ဢမ်ႇလႆႈႁူႉႁၼ်ၸွမ်း ဢမ်ႇလႆႈၽွမ်ႉၸွမ်း ဢမ်ႇလႆႈတႅပ်းတတ်းၸွမ်း။ ၵူၺ်းၵႃႈ ဢၼ်လိူင်ၶဵဝ်လႅင်ၼၼ်ႉ ၼႂ်းၸၢဝ်းၶိူဝ်းၵေႃႈ လႆႈမၵ်းမၼ်ႈၸွမ်း ပႃးတင်းမၢၼ်ႈ ပႃးတင်းဢွင်ႇသၢၼ်းၶဝ် ဢွၼ်ၼႃႈတေပဵၼ်ပၢင် ဢွၼ်ၼႃႈတေပဵၼ်ဝၼ်း ဢွၼ်ၼႃႈတေမီးဝၼ်းမိူင်းႁူမ်ႈတုမ်ၼၼ်ႉ ၵွပ်ႈပိူဝ်ႈဢၼ်ၼၼ်ႉ တိူမ်းၼၼ်ႉ ယူႇၼႂ်းပၢင်ၵုမ်လူင်ပၢင်လူင် ဝၼ်းထီႉ 7 ၾႅပ်ႉဝႃႇရီႇၼႆႉ ယူႇၼႂ်းပၢင်ၵုမ်ပၢင်လူင် ဢၼ်လႆႈၸတ်းတင်ႈတႄႇဝၼ်းထီႉ 3 တေႃႇထိုင်ဝၼ်းထီႉ 12 ၼၼ်ႉ ၵွပ်ႈပိူဝ်ႈၼႆ ဢၼ်ၼႆႉမၼ်းပဵၼ်တၢင်းၵၢၼ်ၼႆ ႁဝ်းၵေႃႈလႆႈဝႃႈ ယွင်ႈယေႃး မုၼ်ၶုၼ်ၸဝ်ႈၾႃႉၶဝ် ၽူႈၼမ်းတႆးႁဝ်းၶဝ် ဢၼ်မီးတၢင်းလၵ်းလႅမ်ၶၼ်ဝႆး ဢၼ်ၼႆႉပဵၼ်လၵ်းထၢၼ် ဢၼ်ႁဝ်းႁဵတ်းဢွၵ်ႇမႃးလႆႈ။ သင်ဝႃႈ ႁဝ်းဢမ်ႇႁဵတ်း ၸဝ်ႈၾႃႉႁဝ်းၶဝ် ၽူႈၼမ်းတႆးႁဝ်းၶဝ် ဢမ်ႇႁဵတ်းဢွၵ်ႇလႆႈ ဝၼ်းမိူဝ်ႈၼၼ်ႉမိူဝ်ႈၼႆႉ ႁဝ်းတေမီးသင် ဢၼ်ပဵၼ်ၶိူင်ႈမၢႆ ၼႄထိုင်မိူင်းတႆး ဢၼ်ဝႃႈၼၼ်ႉ။ မိူဝ်ႈလဵဝ်ၼႆႉ ႁဝ်း ၽႂ်ႁၼ်တုင်းတႆး ႁဝ်းႁၼ်တုင်းတႆးၼႆႉ မၼ်းၵေႃႈပဵၼ်တူဝ်တႅၼ်းၶွင်မိူင်းတႆး ၸိုင်ႈတႆးၼၼ်ႉ။ သင်ဝႃႈၶဝ်ၸဝ်ႈဢမ်ႇလႆႈႁဵတ်း ဢမ်ႇလႆႈသၢင်ႈ ဢမ်ႇလႆႈမၵ်းမၼ်ႈ ဝၼ်းထီႉ 7 ၼႆႉပဵၼ်ဝၼ်းတႆး ဝၼ်းမိူင်းတႆး ဝၼ်းၸိုင်ႈတႆး ဝၼ်းၶိူဝ်းတႆး ဝၼ်းၸၢတ်ႈတႆးၼႆ ႁဝ်းတေမီးသင် ႁဝ်းမီးသင်။ ၼႂ်း 76 ပီမႃးၼႆႉ ႁူမ်ႈဝႃႈမိူင်းတႆးၼႆႉ တူၵ်းယူႇတႂ်ႈၵမ်မိုဝ်းပိူၼ်ႈၵေႃႈ ၶိူဝ်းတႆးၵေႃႈလီ ၸၢတ်ႈတႆး ဢၼ်မၼ်း ၵူၼ်းမိူင်းတင်းသဵင်ႈၵွၼ်ႇၼေႃႈ၊ ၼႂ်းၵူၼ်းမိူင်း ၼႂ်းၸိူဝ်ႉၸၢတ်ႈ မၼ်းမိူင်းတႆးတင်းသဵင်ႈၼႃႇ ယင်းတိုၵ်ႉမီးယူႇၼၼ်ႉၼႃႇ။ မိူင်းတႆးၼႆႉ မီးဢဝ်သေတႃႉၵေႃႈ တူၵ်းၵႂႃႇၼႂ်းမိုဝ်းပိူၼ်ႈၼႃႇသေတႃႉၵေႃႈ ၵူၼ်းတႆးၼႆႉ တင်းပဵၼ်တူဝ်ပဵၼ်ၸႂ်ၶွင်တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇယူႇ။ ၵွပ်ႈပိူဝ်ႈၼၼ်လႄႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်ၸဝ်ႈၾႃႉၶဝ် ဢၼ်ၽူႈၼမ်းႁဝ်းၶဝ် လႆႈဢွၼ်ၵၼ် သၢင်ႈမၵ်းမၼ်ႈၶိုၼ်ႈမႃးဝႆႉပၼ်ႁဝ်းၼၼ်ႉ ဢၼ်ၼႆႉပဵၼ်ဢၼ်ၼိုင်ႈ လီယွမ်း လီယိၼ်းၸူမ်းၶွပ်ႈၸႂ်ၼေႃႈ။ ဢၼ်ၼႆႉ ပဵၼ်တႃႇသၢင်ႈၸၢတ်ႈၶွင်ႁဝ်း ၶေႃႈၶေႃႈဝႃႈ ဢမ်ႇမႃးၵဵဝ်ႇၵပ်းၵၢၼ်မိူင်း ဢၼ်ဢဝ်မိူင်းၵွၼ်းၶေႃ ဢမ်ႇမႃးၵဵဝ်ႇၵပ်းၵၢၼ်မိူင်းၵွၼ်းၶေႃၼႆႉ မၼ်းၵေႃႈတေၵႂႃႇယူႇၼႂ်းတွၼ်ႈဢၼ်တီႈဝႃႈ ဝၼ်းထီႉ 12 ၼၼ်ႉၼႃႇ။ ၵူၺ်းၵႃႈ ၸႂ်ႈယူႇ ဢၼ်လႆႈဢုပ်ႇၵၼ် ၵဵဝ်ႇၵပ်းလွင်ႈမိူင်းၵွၼ်းၶေႃ တင်ႈတႄႇဝၼ်းထီႉ 3 တေႃႇထိုင်ဝၼ်းထီႉ 16 ၾႅပ်ႉဝႃႇရီႇၼၼ်ႉ ၵူၺ်းၵႃႈ ၼႂ်းၵဵမ်းမၼ်းၼႆႉ ႁဝ်းဢွၵ်ႇမႃးလႆႈ ဢၼ်ၼၼ်ႉၵေႃႈ လႆႈဝႃႈ ပဵၼ်ၼမ်ႉတွၼ်းဢၼ်ၼိုင်ႈ။ ပေႃးႁဝ်းဢမ်ႇမီး ဝၼ်းထီႉ 7 ၾႅပ်ႉဝႃႇရီႇ ႁဝ်းဢမ်ႇမီးတုင်းၸိူဝ်ႉၸၢတ်ႈၼႆ မိူဝ်ႈၼႆႉ ႁဝ်းတေဢဝ်သင်ၼႄပိူၼ်ႈ၊ မိူဝ်ႈၼႆႉ ႁဝ်းတေဢဝ်သင်လၢတ်ႈၼႄပိူၼ်ႈဝႃႈ တႆးႁဝ်း ပဵၼ်ဢီႈသင် မီးၸိူင်ႉႁိုဝ်။ ဢၼ်ၼႆႉ ၵဵဝ်ႇၵပ်းလွင်ႈ ဝၼ်းထီႉ 7 ၾႅပ်ႉဝႃႇရီႇၼႆႉ။ ၶႃႈ ပေႃးဝႃႈႁဝ်းၶႃႈမႃးတူၺ်း တေႃႇထိုင်ၵူႈဝၼ်းၼႆႉၶႃႈ လုင်းငဝ်းလၢႆးပဵၼ်ႁိုဝ်ၽွင်ႈၶႃႈ။ ဝၢၼ်ႈမိူင်းၼႆႉ ပေႃးမႃးတႅၵ်ႈတူၺ်း မၼ်းပွင်ႇဝႃႈမိူင်းတႆးၼႆႉ ဢေႃႈၶႃႈ မၼ်းပွင်ႇဝႃႈ မိူင်းတႆးၼႆႉ မွၼ်ႇတၢင်းၵေႃႈ ယၢမ်ႈမီးဢင်းၵိတ်ႉမႃးဢုပ်ႉပိူင်ႇမိူင်း ဝၢၼ်ႈမိူင်းၶႃႈၼေႃႈ။ ၸပၢၼ်ႇၵေႃႈမႃးယူႇၶႃႈၼၼ်ႉၼေႃႈ။ မိူဝ်ႈၽွင်းသိုၵ်း လူၵ်ႈပွၵ်ႈသွင်ၼၼ်ႉၼေႃႈ။ ဢေႃႈ ၸပၢၼ်ႇၶဝ်ႈမႃး ၵေႃႈမၼ်းမႃး ဢၼ်ၼၼ်ႉပဵၼ်ၼႂ်း မၼ်းမိူၼ်ၸိူင်ႉ ရတ်ႉသျႃးၵပ်းတင်းဢၼ်ယူႇၶရဵၼ်းမိူဝ်ႈလဵဝ်ၼႆႉ ဢေႃႈ ၼေႃႈ မၼ်းမႃးတိုၵ်း မၼ်းမႃးႁုပ်ႈလႆႈ ၸိူင်ႉၼၼ်ၵူၺ်း။ မၼ်းဢမ်ႇလႆႈမႃးပူၵ်းၶွင်း မၼ်းဢမ်ႇလႆႈမႃးဢွၵ်ႇၵူတ်းမၢႆ ၸိူင်ႉပူႇတိၼ်ႇ ဢၼ်မၵ်းမၼ်ႈပဵၼ်လႅၼ်လိၼ်ၵဝ်ၼႆ မိူၼ်ၸိူင်ႉဢၼ်ပဵၼ်ယူႇတေႃႈလဵဝ် မိူၼ်ၸိူင်ႉ တီႈယူႇၶရဵၼ်းၼၼ်ႉ ယူႇၶရဵၼ်းၼၼ်ႉၼႃႇ မၼ်းပႆႇထိုင်ၸိူင်ႉၼၼ် မၼ်းတိုၵ်ႉမႃးၽွင်းငမ်း မၼ်းတိုၵ်ႉမႃးၵမ် မၼ်းတိုၵ်ႉမႃးယိုတ်းလႆႈ ၼၼ်ႉၵူၺ်း။ ဢင်းၵိတ်ႉၵေႃႈ ပေႃးဝႃႈမၼ်းမႃးတေႃႇတၢၼ်းၼႆႉ မၼ်းၵေႃႈမႃးယိုတ်းလႆႈ ၵူၺ်းၵႃႈ မၼ်းဢမ်ႇလႆႈဢဝ်မိူင်းတႆးၼႆႉ ၶိုၼ်ႈၵပ်းမိူင်းဢင်းၵိတ်ႉ။ မိူင်းတႆးၼႆႉ ပဵၼ်မိူင်းဢၼ်မၼ်းၵုမ်း လႄႈ ပဵၼ်မိူင်းဢၼ်တႂ်ႈႁူမ်ႇလူမ်ႈမၼ်း ယိပ်းၵမ်ဝႆႉၸိူင်ႉၼၼ်ဝႆႉ။ ဢမ်ႇမိူၼ်မိူင်းမၢၼ်ႈၼႆႉ မိူင်းမၢၼ်ႈၼၼ်ႉ လႆႈၶိုၼ်ႈပဵၼ်မိူင်းၶီႈၶႃႈၶွင်ဢင်းၵိတ်ႉ ၵမ်းသိုဝ်ႈ။ တႆး မိူင်းတႆးသမ်ႉ မၼ်းၵေႃႈႁႂ်ႈပူၵ်းပွင်ႁဵတ်းၵႂႃႇၸွမ်း လၢႆးပၵ်းၵဝ်ႇပိူင်ၵဝ်ႇဝႆႉ။ ၵူၺ်းၵႃႈ မၼ်းတေၵုမ်းဝႆႉ ယူႇတႂ်ႈၵၢၼ်ႁူမ်ႇလူမ်ႈၶွင်မၼ်း မၼ်းပဵၼ်ၸိူင်ႉၼၼ်။ ၵေႃႈလႆႈ ၶိုၼ်ႈမႃး ၶႂ်ႈၶိုၼ်ႈထႅင်ႈ မိူၼ်ၼင်ႇ ပေႃးဝႃႈမၼ်းမႃးၵုမ်းဝႆႉၸိူင်ႉၼႆၵေႃႈ မၼ်းပဵၼ်ၽွင်းသိုၵ်းလႃႈ။ ၵူၺ်းၵႃႈ ဝၢႆးမႃးၼႆႉ တၢင်းၵမ်ႈၼမ်ၼႆႉ ဝၢႆးသေသိုၵ်းယဝ်ႉလႄႈ လၢႆလၢႆမိူင်းၼႆႉ ဢၼ်ဢင်းၵိတ်ႉၵေႃႈလီ ဢၼ်ၾရင်ႇသဵတ်ႈၵေႃႈလီ ဢၼ်ၶဝ်ၵေႃႈယိုတ်းမိူင်းပိူၼ်ႈဝႆႉၼႆႉ ၶိုၼ်းပၼ်ၶိုၼ်း။ ဢေႃႈ ၶိုၼ်းပၼ်ၶိုၼ်း ပၼ်ၶိုၼ်း ပဵၼ်မိူင်းလွတ်ႈလႅဝ်းၵွၼ်းၶေႃ။ ၵူၺ်းၵႃႈ တႆးႁဝ်းသမ်ႉၸႂ်ဝႆး ၸွမ်းမၢၼ်ႈပူၼ်ႉတီႈ။ ဢေႃႈ တီႈတႄႉၼႆႉ မိူၼ်ၼင်ႇ 1950 မႃးၼႆႉ ၽိူဝ်ႇထိုင် 1950 မႃးၼႆႉ ၶႂ်ႈၵူႈမိူင်းဢႃႈ ၼႂ်းဢေးသျႃးၼႆႉ ဢၼ်လႆႈၶိုၼ်းမိူင်းၼႃႇ။ ၶႃႈ ဢမ်ႇဝႃႈသိင်ႇၵပူဝ်ႇ ဢမ်ႇဝႃႈ ယၢင်ႇၶမဵၼ်ၶဝ် တင်းဢၼ်ၼႆႉ ၾရင်ႇသဵတ်ႈၶဝ် ဢၼ်ၾၢႆႇၾရင်ႇသဵတ်ႈၶဝ် ဢုပ်ႉဝႆႉ ယိပ်းဝႆႉၸိူင်ႉၼၼ်ၵေႃႈ ဢေႃႈ ဝၢႆးၼၼ်ႉမႃး ပေႃးဝႃႈသိုၵ်းယဵၼ်ၵေႃႈ ဢဝ်လႄႈ သိုၵ်းပွၵ်ႈသွင်ၼႆႉ ယဵၼ်ယဝ်ႉၼႆ မိူင်းၵေႃႈ မၼ်းၵေႃႈပၼ်လွတ်ႈလႅဝ်းၵွၼ်းၶေႃၶိုၼ်း ႁင်းၽႂ်မၼ်း။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢင်းၵိတ်ႉယင်းဝႃႈတႆးယူႇ ပေႃးသူပႆႇပေႉတူဝ် ယႃႇၽူမ်ႇဢဝ်ၸွမ်းမၢၼ်ႈ။ ဢေႃႈ ၵမ်းၼႆႉ သုၼ်ႇၼိုင်ႈၾၢႆႇၼိုင်ႈ မိူၼ်ၼင်ႇ လုင်းတိၼ်းၽိုၼ်းၶဝ် လုင်းတိၼ်းဢေးၶဝ် ၸိူဝ်းၼႆႉ ၶဝ်သမ်ႉလီယုမ်ႇယမ်ဢွင်ႇသၢၼ်းပုၼ်ႉတီႈ ႁူႉၸၵ်းမိုတ်ႈၵိုဝ်းၸမ်ၸႂ် လဵတ်းၵေႃႉၵၼ် ၶိုၼ်ႈႁူင်းႁဵၼ်းၸွမ်းၵၼ်ၼႆႉ ယုမ်ႇယမ် ၵႂႃႇၸူၼ်းဢဝ် ၵူၼ်းၵလေႃး ဢွင်ႇပၢၼ်းၸိူဝ်းၼႆႉ ၶိုၼ်ႈမႃးတွင်ႇၵျီးၼႆႉ မႃးႁဵတ်းပၢင်ၵုမ်ၵၼ် မႃးၶွမ်ႈၶတ်း လုၵ်ႉၶိုၼ်ႈၶွမ်ႈၶတ်း သၢၼ်ၶတ်း လႄႈ တုၵ်းယွၼ်း ႁဵၵ်ႈႁွင်ႉ ႁႂ်ႈဢဝ်ၵွၼ်းၶေႃၸွမ်းမၢၼ်ႈ။ ဢေႃႈ ဢွင်ႇသၢၼ်းၼႆႉ ပဵၼ်ၵူၼ်းသိုဝ်ႈ ၵူၼ်းသႂ် ၵူၼ်းၸႂ်လီၸႂ်မျၢတ်ႈၼႆႉ ၶဝ်ယုမ်ႇယမ်ၸိူင်ႉၼၼ်။ ၵူၺ်းၵႃႈ ပေႃးႁဝ်းမႃးတူၺ်းၼႂ်းပိုၼ်းၼၼ်ႉၸိူင်ႉၼႆ ဢွင်ႇသၢၼ်းၼႆႉ ၵွပ်ႈသင် ၶႂ်ႈႁႂ်ႈတႆးဢဝ်မိူင်းၵွၼ်းၶေႃၶိုၼ်းလႃႇ၊ ၶႂ်ႈႁႂ်ႈဢဝ်ၸွမ်းမၢၼ်ႈလႃႇ၊ ၵွပ်ႈသင် ၶႂ်ႈႁႂ်ႈၸၢဝ်းၶိူဝ်းၸိူဝ်းၼႆႉ ဢဝ်ၵွၼ်းၶေႃၸွမ်းမၢၼ်ႈလႃႇၼႆ ဢွင်ႇသၢၼ်းမီးၽႅၼ်သင်လႃႇၼႆ ႁဵတ်းသင်မၼ်းၶႂ်ႈဢဝ်ၵူၼ်းၸိူဝ်းၼႆႉၶဝ်ႈၸွမ်းလႃႇ။ မၢၼ်ႈဢဝ်ႁူင်းၵူၺ်းဢမ်ႇလီလႃႇ၊ ပေႃးတေဢဝ်မိူင်းၵွၼ်းၶေႃ မၢၼ်ႈၵေႃႈဢဝ်ႁူင်းၵူၺ်းလႆႈ၊ မၢၼ်ႈၽွမ်ႉဢဝ်ၵေႃႈမၢၼ်ႈဢဝ်လႆႈ။ ၸၢဝ်းၶိူဝ်းၸိူဝ်းၼႆႉ တႆးၸိူဝ်းၼႆႉ ပႆႇၽွမ်ႉၵေႃႈပွႆႇၶဝ်လႆႈ၊ ႁဵတ်းသင်ၶႂ်ႈႁႂ်ႈၶဝ်ၸိူဝ်းမႃးဢဝ်ၸွမ်းၼၼ်ႉ။ ဢၼ်ၼႆႉပဵၼ် ဢေႃႈ မၼ်းလႆႈဢွင်ႇသၢၼ်းသိုဝ်ႈသႂ် ဢၼ်ဝႃႈၼၼ်ႉ ႁဝ်းဢဝ်ၵႃႈလႂ်မႃးယုမ်ႇမႃးမၵ်းမၼ်ႈလႆႈ။ ၶႃႈ ပေႃးမႃးတူၺ်းၸိူင်ႉၼႆၼႆႉ ထွမ်ႇယဝ်ႉၵေႃႈ ၸႂ်ၶိုၼ်ႈ ၸႂ်တိုၼ်ႇတဵၼ်ႈၶႃႈ။ ပေႃးဝႃႈမၼ်းထွႆလင်ၵႂႃႇလႆႈၶိုၼ်းၼႆ သင်ၸိူဝ်ႉၼင်ႇဝႃႈ ၽူႈၼမ်းတႆးႁဝ်းၶႃႈ ၽွင်းပၢၼ်ၼၼ်ႉ ဢမ်ႇဢဝ်လွတ်ႈလႅဝ်းၸွမ်းမၢၼ်ႈႁေၵေႃႈ ၶႄႇတေပဵၼ်ဝၢၼ်ႈမိူင်း တေႁိူဝ်ႈႁိူင်းၶိုၼ်ႈယႂ်ႇလွတ်ႈလႅဝ်းၵွၼ်းၶေႃယူႇဢေႃႈၶႃႈၼေႃႈ။ ဢင်းၵိတ်ႉၶဝ်ၵေႃႈဝႃႈၼႃႇ ပေႃးသူပႆႇပေႉတူဝ် ယႃႇၽူမ်ႇဢဝ် သူတေလႆႈယူႇ ႁႂ်ႈမိူၼ်ၸိူင်ႉဝႃႈ ၽိုၵ်းငၢၼ်းၵွၼ်ႇၼေႃႈ။ ဢေႃႈ ဢင်းၵိတ်ႉၶဝ်တေၽိုၵ်းပၼ်ၵၢၼ်ၵူႈလွင်ႈလွင်ႈ ၵၢၼ်ပူၵ်းပွင်ၽွင်းငမ်းဝၢၼ်ႈမိူင်း ၸိူင်ႉၼႆ ပေႃးသူပေႉတူဝ်ယဝ်ႉၵေႃႈ ၵွႆႈဢဝ်ၼႆ ဢင်းၵိတ်ႉတင်းဝႃႈၸိူင်ႉၼႆယူႇ။ ၶႃႈ ၽၢႆႇၼိုင်ႈ ဢွင်ႇသၢၼ်းၶဝ် မၢၼ်ႈၶဝ်သမ်ႉမႃးတိုၵ်းသူၼ်း ၶႂ်ႈဢဝ်ၸွမ်းၶဝ်တႄႉတႄႉ။ ၽၢႆႇၼိုင်ႈၵေႃႈ သမ်ႉၵႂႃႇတင်ႈ ၵႂႃႇသူၼ်းတုမ် ယႃႇပလႃႉၶဝ်ဢႃႈ။ ၸိူင်ႉၼၼ်ၼႃႇ လူဝ်ႇဢဝ်ၵွၼ်းၶေႃၸွမ်းမၢၼ်ႈဝႆႉ ႁဵတ်းၸိူင်ႉၼၼ်ၼႃႇ။ ဢေႃႈ ပေႃးပႆႇဢဝ်မိူဝ်ႈၼၼ်ႉၼႆ ဝၢႆးမႃးတေဢမ်ႇလႆႈႁႃႉၼႆ မၼ်းၸႂ်ႈၼၼ်ႉၼႃႇ။ ၶႃႈ။ ၵမ်းၼႆႉ ပေႃးမႃးတူၺ်းၸိူင်ႉၼၼ်ၼႆ ဢဝ်ၼႆႉ ဢွင်ႇသၢၼ်းၼႆႉ မီးၸႂ်သိုဝ်ႈၸႂ် ၽိူၵ်ႇၸိုၼ်ႈၶၢဝ်သႂ်တေႃႇတႆးႁဝ်းတႄႉဝႃႈ ပေႃးမၼ်းမီးသမ်ႉႁဵတ်းၶႂ်ႈ သမ်ႉၶႂ်ႈႁႂ်ႈၶဝ်ဢဝ်ၸွမ်းမၼ်းတိၵ်းတိၵ်းလႃႇ၊ ၶႂ်ႈႁႂ်ႈဢဝ်ၸွမ်းၶဝ်တိၵ်းတိၵ်းလႃႇ။ ယဝ်ႉၵေႃႈ လၢတ်ႈတီႈမၢၼ်ႈဝႃႈ မၢၼ်ႈပျႃး တႆးပျႃးႁင်း ၼေႃႈ။ ယဝ်ႉၵေႃႈ ဝႃႈ ၼင်ႇႁိုဝ် 10 ပီဢမ်ႇၵႃးၼႆႉ ၼင်ႇႁိုဝ်ၶဝ်တေဢမ်ႇၶႂ်ႈၽၢတ်ႇဢွၵ်ႇၼၼ်ႉ မၼ်းယူႇတီႈမၢၼ်ႈႁဝ်းၵူၺ်းဢေႃႈၼႆ။ ဢၼ်ၼၼ်ႉၵေႃႈ မၼ်းလၢတ်ႈဝႆႉလႃႇ ဢေႃႈ ဢွင်ႇသၢၼ်း ၼင်ႇႁိုဝ်ၶဝ်တေဢမ်ႇၶႂ်ႈၽၢတ်ႇဢွၵ်ႇၼၼ်ႉ မၼ်းယူႇတီႈမၢၼ်ႈႁဝ်းၵူၺ်း ၼၼ်ႉၼႃႇ။ ပွင်ႇဝႃႈ လူဝ်ႇၵျေႃး လူဝ်ႇလၢတ်ႈလီ လူဝ်ႇယင်တေႃႇၶဝ်ၼၼ်ႉၼႃႇ ၼင်ႇႁိုဝ်ၶဝ်တေဢမ်ႇၶႂ်ႈၽၢတ်ႇ။ ပေႃးၸိူင်ႉၼၼ် ၽႅၼ်ၵၢၼ်ဢွင်ႇသၢၼ်းၼၼ်ႉ မၼ်းပေႃးမီးဝႆႉဝႃႈ ၶႂ်ႈဢဝ်မိူင်းတႆးၶဝ်ႈပႃးၼႂ်းမိူင်းမၢၼ်ႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ႁဵတ်းသင်ပိူင်ငဝ်ႈပိူင်မိူင်းၼႆႉ ၶေႃႈ သုၼ်ႇလႆႈၽၢတ်ႇဢွၵ်ႇၼႆႉ ႁဵတ်းသင်ဢမ်ႇသႂ်ႇၼႂ်း လိၵ်ႈၶူမ်မၢႆပၢင်လူင် လိၵ်ႈၵိၼ်ၵႅၼ်ႇပၢင်လူင်ဝႃႈ ၽၢတ်ႇဢွၵ်ႇလႆႈ ႁဵတ်းသင် မိူဝ်ႈလႂ်ၼႆႉ မၼ်းဢမ်ႇသႂ်ႇပႃး ႁဵတ်းသင်ၵႂႃႇသႂ်ႇဝႆႉၼႂ်းပိူင်ပိုင်းၸိုင်ႈမိူင်း ပိူင်ပိုင်းၸိုင်ႈမိူင်းၼႆႉ မၼ်းပိၼ်ႇလၢႆႈ လႅၵ်ႈလၢႆႈလႆႈ လိၵ်ႈၶူမ်မၢႆ လိၵ်ႈၵိၼ်ၵႅၼ်ႇ ၸိူင်ႉၼႆ မၼ်းလႅၵ်ႈလၢႆႈ မၼ်းထႅမ်ထႅင်ႈ မၼ်းတတ်းလႆႈ လႆႈတူၵ်းလူင်းၵၼ် လႆႈမၵ်းမၼ်ႈၵၼ်ၸိူင်ႉႁိုဝ် လႆႈဢုပ်ႇၵၼ်ၸိူင်ႉႁိုဝ်မႃးၵေႃႈ မၼ်းၵေႃႈတေလႆႈဢဝ်ၸိူင်ႉၼၼ် ၼႆ ပေႃးလိၵ်ႈလူင်းလၢႆးမိုဝ်းၵၼ်ၵႂႃႇ လိၵ်ႈ ၵေႃႈပေႃးလိၵ်ႈ ပေႃးဝႃႈၽိုၼ်လိၵ်ႈၼႂ်း ပိူင်ပိုင်းမိူင်း ပိူင်ပိုင်းၸိုင်ႈမိူင်းၼႆႉ မၼ်းလႅၵ်ႈလၢႆႈတႃႇသေႇ လႅၵ်ႈလၢႆႈတႃႇသေႇ ပေႃးဝႃႈၽွင်းတႅၼ်းၶဝ် သုၼ်ႇၼိုင်ႈၼမ်လိူဝ် ၵေႃႈလႅၵ်ႈလၢႆႈလႆႈဢႃႈ ၵႄႇမႄးလႆႈဢႃႈ။ သွင် ယိုတ်းဢမ်ႇၼၢတ်ႈ ၵေႃႈသိၵ်ႇယႃႉပႅတ်ႈလႆႈဢႃႈ။ ၸိူင်ႉၼႆ ပေႃးဝႃႈ ပွင်ႇဝႃႈ ဢၼ်ၸိူင်ႉၼႆ မၼ်းၵႂႃႇမၼ်ႈၶူင်း မၼ်းၵိုမ်းလႆႈၼၼ်ႉၼႃႇ။ပေႃးဝႃႈ ၼႂ်းၶေႃႈသုၼ်ႇလႆႈၽၢတ်ႇဢွၵ်ႇၼၼ်ႉ ၵႂႃႇယူႇၼႂ်းပိူင်ပိုင်းမိူင်း ပေႃးယူႇၼႂ်းလိၵ်ႈၶူမ်မၢႆၼႆႉၼႃႇ ၼႂ်းၶူမ်မၢႆပၢင်လူင် မၼ်းၸၢင်ႈၵႂႃႇၵႄႈ မၼ်းၸၢင်ႈၵႂႃႇတတ်း မၼ်းၸၢင်ႈၵႂႃႇထွၼ် မၼ်းၸၢင်ႈၵႂႃႇထႅမ်။ ဢၼ်ၼႆႉ ပေႃးၼႆၵေႃႈ ၸႅင်ႈလႅင်းလီဝႃႈ ၶဝ်ဢမ်ႇၶႂ်ႈပၼ်ၶိုၼ်းယဝ်ႉ။ ပေႃးလူင်ပွင်ၸိုင်ႈပိၼ်ႇၵႂႃႇၼႆၵေႃႈ ပိူင်ငဝ်ႈပိုင်းမိူင်းလႄႈ ပိူင်ပိုင်းၼၼ်ႉၵေႃႈ ပိၼ်ႇၵႂႃႇလႆႈ။ မႄးလႄႈ ၽွင်းတႅၼ်းသုၼ်ႇယႂ်ႇ သွင်ၼႂ်းသၢမ်ဢႃႈၼႆႉ ၸိူင်ႉၼႆ ၸၢင်ႈၵႄႈလႆႈႁႃႉၼႆ မိူၼ်ၼင်ႇ မီးတီႈဢၼ်ၶဝ်တႅပ်းတတ်းဝႆႉၼႂ်းပိူင်ပိုင်းၼၼ်ႉၼႃႇ။ ပေႃးၵႄႈလႆႈ ပေႃးဢဝ်ဢွၵ်ႇပႅတ်ႈယဝ်ႉၵေႃႈ ယဝ်ႉလႃႈ။ ဢၼ်ၼႆႉပဵၼ်ၼႂ်းတွၼ်ႈဢၼ်တီႈဝႃႈ ႁဝ်းလီယုမ်ႇယူႇႁႃႉ ဢွင်ႇသၢၼ်း သိုဝ်ႈသႂ် ၶၢဝ်သႂ်။ ပေႃးၼၼ်တႄႉ မၼ်းပွင်ႇဝႃႈ ၽၢႆႇမၢၼ်ႈၶဝ်တႄႉၵေႃႈ ၶဝ်ၵေႃႈလႆႈလီၵႂႃႇၼၼ်ႉၼႃႇၼေႃႈ။ မၼ်းပွင်ႇ ပိူၼ်ႈႁၢင်ႈႁႅၼ်းဝႆႉ ၶဝ်လႆႈပဵၼ် ၸဵမ်မိူဝ်ႈပႆႇလႆႈၵွၼ်းၶေႃယဝ်ႉ ႁဵတ်းသင်ၶႂ်ႈႁႂ်ႈတႆးႁဝ်းပႃးၸွမ်းတိၵ်းတိၵ်း။ မိူၼ်ၸိူင်ႉဝႃႈလႄႈ လၢင်းဝႃႈ ႁိူၼ်းႁဝ်းသွင်ၵေႃႉယူႇတိတ်းၵၼ်ၼႃႇ။ ႁဝ်းယႃႉႁူဝ်ႉၵၢင်ပႅတ်ႈလႄႈ ႁဝ်းႁဵတ်းဝၢင်းလဵဝ်ၵၼ် တီႈလိၼ်ၵေႃႈတေမီးၵႃႈ။ ပေႃးႁဝ်းဝူၼ်ႉၸိူင်ႉၼႆ ၵႂႃႇလၢတ်ႈတူဝ်တိၵ်းတိၵ်းလႃႈ။ ၼင်ႇ သၢႆမွၵ်ႇႁွမ်ၵေႃႈ လီဝႃႈၼၼ်ၼႆႉ ပေႃးမႃးတူၵ်းလူင်းၵၼ်ၼႆႉ ၵေႃႈၼႆႉ ပေႃးပဵၼ် မၼ်းပဵၼ်ၵူမ်ၵဵဝ်ႇၵၼ်ၵႂႃႇလႃႈ။ ႁိူၼ်းသွင်လင် ဝၢင်းႁူဝ်ႉသွင်ဢၼ်ၼႃႇ ပေႃးၵူမ်ၵဵဝ်ႇၵၼ်ၵႂႃႇၵေႃႈ မၼ်းပဵၼ်လင်လဵဝ်။ တႄႉလဵဝ် သင်ဝႃႈ မၼ်းမိူၼ်ၼင်ႇ မိူင်းႁူမ်ႈတုမ်မၼ်းဝႃႈ မီးၸိုဝ်ႈမၼ်းၵူၺ်းလႃႈ။ ပေႃးၶဝ်ယႃႉပႅတ်ႈၸိုဝ်ႈမိူင်းႁူမ်ႈတုမ်ၼႆႉ ၵွပ်ႈပိူဝ်ႈဝႃႈ ဢၼ်ၼႆႉမၼ်းလႆႈၼႄၼႃႈ တေႃႇတၢင်းလူၵ်ႈၵႂႃႇၼေႃႈ တေႃႇတၢင်း ၼႂ်းၸၢတ်ႈၸိုင်ႈလုမ်ႈၾႃႉၸိူဝ်းၼႆႉ ၵေႃႈလၢႆးႁဵတ်းလၢႆးသၢင်ႈၼႆႉ ဢမ်ႇၸႂ်ႈၽၢင်ႁၢင်ႈမိူင်းႁူမ်ႈတုမ်လူး။ မၼ်းပဵၼ်ၽၢင်ႁၢင်ႈမိူင်းလုၵ်ႈလဵဝ်ဝႆႉလႃႈ။ လိူဝ်သေမၢၼ်ႈ လိူဝ်သေသိုၵ်း လိူဝ်သေသိုၵ်းၼၼ်ႉၼႃႇ တေႃႈလဵဝ် လိူဝ်သေသိုၵ်းၼၼ်ႉ ဢမ်ႇမီးၽႂ်မႃးယူႇၼႂ်းၵေႃႇၵမ်ၵၢၼ် ၸတ်းၵၢၼ်ပွင်ၵၢၼ် ၵူႈၼူၺ်ႇငၢၼ်း ၵူႈႁွင်ႈၵၢၼ် ဢမ်ႇဝႃႈၽၢႆႇလႂ်ၵေႃႈ မၼ်းၵေႃႈပဵၼ်သိုၵ်းၶဝ်ယိပ်းမူတ်းၼၼ်ႉၼႃႇ။ ယင်းပႆႇဝႃႈပဵၼ်မၢၼ်ႈၵွၼ်ႇ ပဵၼ်သိုၵ်းၵၼ်။ ပေႃးဝႃႈတႂ်ႈသိုၵ်းၵၼ် ၵေႃႈၸင်ႇမႃးပဵၼ်မၢၼ်ႈ၊ ပေႃးတႂ်ႈမၢၼ်ႈၼၼ်ႉ ၸၢဝ်းၶိူဝ်းဝႃႈၼၼ်ႉ မၼ်းတိုၵ်ႉၵႆၼႃႇ ဢၼ်တေမႃးမီးသုၼ်ႇလႆႈပူၵ်းပွင်ၽွင်းငမ်း ဝၢၼ်ႈမိူင်းၼႃႇ။ ၶႃႈ ပွင်ႇဝႃႈၵေႃႈတူၵ်းလွၵ်းမၢၼ်ႈ။ မၼ်း ဢၼ်ၼႆႉမၼ်း ပေႃးႁဝ်းမႃးတူၺ်းၼႆ ၵူၺ်းၵႃႈလီဢၼ်တီႈဝႃႈ ဝၼ်းထီႉ 7 ၾႅပ်ႉဝႃႇရီႇၼႆႉ ၸဝ်ႈၾႃႉၶဝ်ႁဵတ်းဝႆႉၼႆႉ ႁဵတ်းႁႂ်ႈၽင်ဝႆႉၼႂ်းၸႂ်ႁဝ်းဢႃႈ တွၵ်ႇၸုမ်ႈဝႆႉၼႂ်းၸႂ်ႁဝ်းလႄႈ ႁဝ်းၶုၵ်းၸႂ်လႆႈ ပေႃးထိုင်မႃးဝၼ်းမိူဝ်ႈၼႆႉ ႁဝ်းၶုၵ်းၸႂ်လႆႈ ႁဵတ်ႇၵၢၼ်လွင်ႈပဵၼ်မႃးၼၼ်ႉ။ မိူၼ်ၸိူင်ႉၼႆ ႁဝ်းမႃးဢုပ်ႇၶႆႈၼႄၵၼ်ၼႆႉ လွင်ႈပဵၼ်မႃးၸိူဝ်းၼႆႉ မၼ်းမႃးႁၼ်ၸႅင်ႈၶိုၼ်း။ ၶႃႈ။ ယႃႇပေၵႂႃႇၸူမ်းယူႇဝႃႈ ဢၼ်လၢႆလၢႆ ဝၼ်းၸၢတ်ႈၸိုင်ႈတႆးၼႆႉ ယႃႇပေၵႂႃႇၸူမ်းၶုၼ်ၼၼ်ႉ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ႁဝ်းၼႆႉ ဢဝ်မႃးသမ်ႉဢဝ်ၸႂ်ႉပိူင်ၼႃႇ ပူၼ်ႉတီႈ ဝၼ်းထီႉ 7 ၾႅပ်ႉဝႃႇရီႇၼႆႉ မၼ်းမီးတုင်းၸိူဝ်ႉၸၢတ်ႈဢွၵ်ႇမႃးၼႆႉ တုင်းၸိူဝ်ႉၸၢတ်ႈ တုင်းၸိုင်ႈမိူင်းၼႆႉ ႁဝ်းဢဝ်ၵႂႃႇၸႂ်ႉပဵၼ် ၵူႈတီႈဢႃႈ တႆးႁဝ်းၵွၼ်ႇၼႃႇ။ ပွႆးသၢင်ႇလွင်းဢဝ်ၸႂ်ႉ မၼ်းၵဵဝ်ႇသင်ဝႃႈ တင်းတုင်းၸိူဝ်ႉၸၢတ်ႈ တုင်းၸိူဝ်ႉၸၢတ်ႈၼႆႉ ပဵၼ်တုင်းၸိုင်ႈမိူင်း ၽႂ်ၵေႃႈယဝ်ႉ ဢဝ်ၵႂႃႇၸႂ်ႉသုၼ်ႇတူဝ် ၼႆႉမၼ်းပႆႇသင်ထုၵ်ႇၵၼ်ၼႃႇ။ မိူၼ်ၸိူင်ႉထိမ်းၶျၢတ်ႈၼႃႇ မိူၼ်ၸိူင်ႉပွၼ်းၶဝ် ၶဝ်ဝႃႈၶႅင်ႇပွၼ်းလွၵ်ႈလူၵ်ႈ ပွၼ်းလူၵ်ႈဢႃႈ ၸိူင်ႉၼႆ ၼၼ်ႉမၼ်းတၢင်တူဝ်ၸိူဝ်ႉၸၢတ်ႈၼႃႇ။ ၶဝ်ဢဝ်တုင်းၸၢတ်ႈၼႆႉ မၼ်းမႃးယၢင်ႈၼႄၵၼ် မိူၼ်ၼႂ်းဝၢင်းမၢၵ်ႇၶီႈလုင်းၵၼ် ၶဝ်ပိတ်ႉၵၼ်ၶႅင်ႇၵၼ်ၼႂ်းလူၵ်ႈၼႃႇ ၸၢတ်ႈလႂ်ၸၢတ်ႈလႂ် မိူင်းလႂ်ၶိူဝ်းလႂ်ၼၼ်ႉၼႃႇ။ ၼၼ်ႉပိူၼ်ႈၸႂ်ႉၸိူင်ႉၼၼ် ႁဝ်းၼႆႉသမ်ႉဢမ်ႇၸႂ်ႈ။ ပီမႂ်ႇၵေႃႈ တႆးဢဝ်တုင်းၸိူဝ်ႉၸၢတ်ႈမႃးၸႂ်ႉ ပီမႂ်ႇတႆးၵူၺ်းလႃႈ မၼ်းဢမ်ႇၸႂ်ႈပီမႂ်ႇမိူင်းတႆး။ ပီမႂ်ႇၸၢတ်ႈမိူင်းတႆးၼႆႉ မၼ်းမီးလၢႆၸၢဝ်းၶိူဝ်းၸွမ်းၵၼ်။ ႁဝ်းၵၢၼ်တုင်းၸၢတ်ႈၼႆႉ တေလႆႈၸႂ်ႉတီႈ ဢၼ်မၼ်းပဵၼ်ၵၢၼ်ၸိူဝ်ႉၸၢတ်ႈ။ ၵၢၼ်ၾိင်ႈငႄႈၼႆႉ မၼ်းဢမ်ႇၸႂ်ႈ မိူၼ်ၼင်ႇသႃႇသၼႃႇၼႆႉ သႃႇသၼႃႇမၼ်းမီးတုင်းၶွင်သႃႇသၼႃႇဝႆႉ သႃႇသၼႃႇဝႆႉ။ တုင်းသႃႇသၼႃႇၵေႃႈ ပေႃးဝႃႈၵဵဝ်ႇၵပ်းၵၢၼ်သႃႇသၼႃႇၼႆၵေႃႈ ၶဝ်ၵေႃႈ မုၼ်မုၼ်ၸဝ်ႈၶဝ်ၸိူဝ်းၼႆႉ ႁဝ်းတေလႆႈႁၼ်ၼႃႇ ၸွမ်းဝတ်ႉၸွမ်းဝၢၼ်း ၼၼ်ႉၵၢၼ်သႃႇသၼႃႇ ဢၼ်ၼၼ်ႉၽိတ်းၵႂႃႇ ဢၼ်ၼၼ်ႉမႅၼ်ႈၼေႃႈ။ ႁဝ်းသမ်ႉၵႂႃႇဢဝ်တုင်းၸိူဝ်ႉၸၢတ်ႈမႃးၸႂ်ႉၼႂ်းသႃႇသၼႃႇၼႆႉ မၼ်း ၼႂ်းမိူင်းႁဝ်းၼႆႉ မၼ်းၵေႃႈမီးတင်းပုတ်ႉ တင်းၶရိတ်ႉ တင်းဢိတ်ႉသလၢမ် လၢႆလၢႆသႃႇသၼႃႇၵၼ်ၼေႃႈ။ ႁဝ်းဝႃႈ ဢၼ်ၸႂ်ႉ ဢၼ်ယုမ်ႇယမ်ၽီၸိူဝ်းၼၼ်ႉၵေႃႈ ယင်းမီးယူႇ။ ၵွပ်ႈၼၼ်လႄႈ တႆးႁဝ်းမၼ်းၸႂ်ႉၵႂႃႇၵူႈတီႈ၊ ပေႃးၸႂ်ႉၵႂႃႇၵူႈတီႈၼႆႉ မၼ်းမိူၼ်ၸိူင်ႉၶွင်တႆး ၶွင်ၸၢဝ်းၶိူဝ်းၼႆႉ မၼ်းၵဵဝ်ႇၼၼ်ႉ။ ၵွပ်ႈၼၼ်လႄႈ ၸၢဝ်းၶိူဝ်းၵေႃႈ ၸင်ႇမႃးႁဵတ်းၶွင်ၶဝ်ထႅင်ႈ။ ပွင်ႇဝႃႈ ၶႃႈ ႁဵတ်း ပေႃးၸိူင်ႉၼၼ်ၵေႃႈ ဢဝ်တုင်းၸၢတ်ႈတႆးၼႆႉ ဢဝ်မၼ်းၶႂ်ႈမဝ်မၢင်ၵႂႃႇ တီႈတႄႉပဵၼ်တုင်းၸိုင်ႈမိူင်းဝႃႈ၊ တုင်းဢၼ်ၼႆႉပဵၼ်ၶွင်ၸိုင်ႈမိူင်း ဢမ်ႇၸႂ်ႈၶွင်တႆး ၶွင်ပဢူဝ်း ပလွင် ၶွင်ဝႃႉ ၶွင်လႃးႁူႇသင် မၼ်းပဵၼ်ၶွင်ၸိုင်ႈမိူင်း။ ၵမ်းၼႆႉ ဢေႃႈၶႃႈ တႆးႁဝ်းသမ်ႉ ပွႆးသၢင်ႇလွင်းၼႆႉ ပွႆးၼၼ်ႉ ပွႆးပီမႂ်ႇ ပွႆးၵိၼ်ၶႅၵ်ႇမႅၵ်ႇလိူဝ်ႈၵေႃႈမီးၵႂႃႇၵူႈတီႈၼႃႇ။ ဢၼ်ၼႆႉမၼ်း ဢၼ်ၵေႃႈ ပေႃးၸိူင်ႉၼႆ တႆးဢဝ်မႃးၸႂ်ႉၽိတ်းတီႈမၼ်း။ ဢေႃႈၶႃႈ ပွင်ႇဝႃႈ တုင်းၸိူဝ်ႉၸၢတ်ႈတႆးၼႆႉၵေႃႈ ၸႂ်ႉႁႂ်ႈမၼ်းၵိုင်ႇလႅပ်ႈ ၸွမ်းႁႂ်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးဝူၼ်ႉတူၺ်း မိူၼ်ၼင်ႇ ပေႃးဝႃႈႁဝ်းၵေႃႈ မိူဝ်ႈပူၼ်ႉမႃးၶႃႈၼေႃႈ မၼ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ထွႆႁူၼ်လင်ၵႂႃႇ ၵႄႈလိတ်ႈလႆႈယဝ်ႉ ႁဵတ်းၼႆၶႃႈၼႃႇ။ ၵေႃႈ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးမိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ဢၼ်ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ၵေႃႈဢမ်ႇယၢမ်ႈဝၢႆးႁႂ်ႈပွၵ်ႈၶႃႈၼႃႇ တေႃႇထိုင်မိူဝ်ႈလဵဝ်။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတၢင်းယုမ်ႇယမ် ဢၼ်ၶႂ်ႈဝႃႈတႄႉၵေႃႈ မိူၼ်ၸိူင်ႉမိူဝ်ႈၵႆႈ ႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈလၢတ်ႈၵႂႃႇဝႃႈ မိူင်းတႆးၼႆႉ သင်ၸိူဝ်ႉၼင်ႇဝႃႈ ဢမ်ႇဢဝ်ႁူမ်ႇ ဢမ်ႇဢဝ်လွတ်ႈ ဢမ်ႇဢဝ်ၵွၼ်းၶေႃၸွမ်းမၢၼ်ႈႁေ ပႂ်ႉဢဝ်ႁင်းၵူၺ်းၵေႃႈ ၶႄႇတေလႆႈယူႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉၵေႃႈ ယုမ်ႇမၢၼ်ႈႁေၵေႃႈ ဢဝ်လွတ်ႈလႅဝ်းၵွၼ်းၶေႃၸွမ်းမၢၼ်ႈမႃး ၵေႃႈ မိူဝ်ႈလဵဝ်ၵေႃႈ သမ်ႉဝၢႆးၺႃးၸိူင်ႉၼႆၼၼ်ႉၶႃႈၼေႃႈ၊ ပိူၼ်ႈႁဵတ်းၸွမ်းၶေႃႈတူၵ်းလူင်း ႁဵတ်းၸိူင်ႉၼႆ။ ႁႅဝ်လႄႈ ထိုင်မႃးၼႂ်းပီ 2023 ၼႆႉၼႆႉ မၼ်းၵေႃႈယင်းတိုၵ်ႉမီးလႄႈၶႃႈၼေႃႈ လွင်ႈဢုပ်ႇဢူဝ်းၵၼ် လႄႈၸိူင်ႉၼႆၼႆႉ ဢၼ်ၼႆႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ် ယုမ်ႇယမ်လႄႈၸိူင်ႉႁိုဝ်ၼႆ လွင်ႈပၢႆးဝူၼ်ႉဝႃႈ ႁၢင်ႈဝႃႈၸိူင်ႉၼႆၼႆႉ ႁဵတ်းၼႆၶႃႈၼေႃႈ။ မၼ်း လွင်ႈၸိူင်ႉၼႆ မၼ်းမိူၼ်ၵၼ်။ ဢေႃႈ ဢၼ်ၸိူင်ႉၼႆၵေႃႈ မၼ်းၵေႃႈပဵၼ်ၽႅၼ်ဢၼ်တိုတ်ႉယၢဝ်းၼၼ်ႉၼႃႇ။ ဢေႃႈ ၽႅၼ်တိုတ်ႉယၢဝ်းၸိူင်ႉၼႆ ဢၼ်ၼႆႉၽႅၼ်မၼ်းယူႇၼႂ်း လွၵ်းတွၼ်ႈၵၢၼ်မိူင်းဝႃႈၼေႃႈ၊ ၵၢၼ်တိုၵ်း ၵၢၼ်ၶႅင်ႇတႃႉၵၢၼ်မိူင်းၼႆႉ ၽႂ်မီးဢမ်းၼၢတ်ႈ မၼ်းၵေႃႈလႆႈပဵပ်ႇ လႆႈယူႇၽၢႆႇပေႉပုၼ်ႈဝႃႈ၊ ၽႂ်မီးဢမ်းၼၢတ်ႈၵေႃႈ မၼ်းယူႇၽၢႆႇပေႉပုၼ်ႈ။ မိူၼ်ၼင်ႇ တေလိူၵ်ႈတင်ႈ မၼ်းမၵ်းမၼ်ႈဝႆႉဝႃႈ 2 ပီ 2 ပီတေလိူၵ်ႈတင်ႈၼႃႇ။ ၵမ်းၼႆႉ တေလိူၵ်ႈတင်ႈဢႃႈ တေလိူၵ်ႈတင်ႈၼႆႉ ၽႂ်ၵေႃႈဢွၵ်ႇၵူတ်းမၢႆဢႃႈ။ ၶွမ်ႇမသျိၼ်ႇၵၢၼ်လိူၵ်ႈတင်ႈ ၶွမ်ႇမသျိၼ်ႇၵၢၼ်လိူၵ်ႈတင်ႈ ၽႂ်ၵေႃႈတင်ႈလႃႈ။ လူင်ပွင်ၸိုင်ႈၵေႃႈတင်ႈ၊ လူင်ပွင်ၸိုင်ႈသမ်ႉပဵၼ်ၽႂ်လႃႇ၊ ၽႂ်သမ်ႉမီးဢမ်းၼၢတ်ႈလႃႇ။ ၼႆႉ ၵေႃႈမႆႈၸင်ႇဝႃႈ လႆႈဢွၵ်ႇ တေဢွၵ်ႇမႃးၵူတ်းမၢႆၼႆႉ တေလႆႈၶိုၼ်ႈ တေလႆႈလိတ်ႉၶိုၼ်ႈ တေလႆႈႁဵတ်းၸိူင်ႉၼႆ တေလႆႈပဵၼ်ၸိူင်ႉၼႆ ၸိူင်ႉၼၼ် မၼ်း တီႈမၼ်းမီးဝႆႉ တီႈမၼ်းႁၢင်ႈၽႅၼ်ဝႆႉယဝ်ႉၵေႃႈ မၼ်းၸင်ႇဢဝ်မႃး ဢဝ်ၵူတ်းမၢႆၼႆႉဢွၵ်ႇမႃး။ ပေႃးႁဝ်းမႃးတူၺ်း မိူၼ်ၸိူင်ႉ မိူဝ်ႈဢွၼ်တၢင်း 2010 ၼႆႉၵေႃႈ ၵွၼ်ႇတေမီးပၢင်လိူၵ်ႈတင်ႈ 2010 ၼႆႉၵေႃႈ ၶဝ်ၵေႃႈႁၢင်ႈႁႅၼ်းဝႆႉဝႃႈ ၸၢၼ်ႈၽုတ်ႉၼႆႉ မၼ်းၸႂ်ႈပႃႇတီႇလူင်မိူဝ်ႈၼၼ်ႉ။ ဝၢႆးမႃး ၶဝ်ပဵၼ်ၸုမ်း ပဵၼ်ၸုမ်းၼႆႉၵေႃႈ ဝၢႆးမႃး မႃးသၢင်ႈပဵၼ် မႃးၶိုၼ်ႈ ယၢင်ႇၼႆႉ မႃးၶိုၼ်ႈ ရီႇၵျိတ်ႉသတႃႇ ပဵၼ်ပႃႇတီႇ။ ၶႃႈ။ ၶဝ်ႁၢင်ႈႁႅၼ်းဝႆႉမႃးႁဵတ်း ႁၢင်ႈႁႅၼ်းဝႆႉမႃးႁဵတ်း တႃႇတေမႃးလိူၵ်ႈတင်ႈၼႆႉၵေႃႈ ၶဝ်ၵေႃႈႁၢင်ႈႁႅၼ်းႁႂ်ႈမၼ်းလႆႈပိုင်ပိုင် ၸိုင်ႈမိူင်းလႆႈမႃး ၸႂ်ႉၶၢဝ်းတၢင်းပဵၼ် 15 16 ပီၼႃႇ။ ႁဵတ်းၼၼ်လႄႈ ၶဝ်ပိူၼ်ႈႁၢင်ႈႁႅၼ်းဝႆႉၼႆႉ မိူင်းလႂ်ၵေႃႈယဝ်ႉ ဢၼ်ပဵၼ်ၸဝ်ႈဢမ်းၼၢတ်ႈ ပဵၼ်ၽလဵတ်ႇၵၢၼ်ၼႆႉ ၶဝ်တိုၼ်းဢဝ်ဢမ်းၼၢတ်ႈၼႆႉ ၵႂႃႇတဵၵ်းတီႈပိူၼ်ႈဝႆႉလႄႈ ၶဝ်ယူႇၽၢႆႇပေႉပုၼ်ႈ ႁဵတ်းႁႂ်ႈမၼ်းၶဝ်ႈဢၼ်ၼၼ်ႉ လွၵ်းၽၢႆႇပေႉပုၼ်ႈၶွင်ၶဝ်ၼၼ်ႉၵေႃႈၵူၺ်းဢႃႈ။ ၶႃႈ။ တူဝ်ယၢင်ႇမၼ်းၵေႃႈမီးလၢႆမိူင်း မိူၼ်ၼင်ႇ တႆးၼႆႉၵေႃႈ မိူင်းတႆးၼႆႉ မိူင်းႁူမ်ႈတုမ်ၼႆႉၵေႃႈ မိူင်းႁူမ်ႈတုမ်ၼႆႉ လၢႆလၢႆၸၢဝ်းၶိူဝ်း ဢၼ်မီးယူႇၸိူဝ်းၼၼ်ႉၵေႃႈ ထုၵ်ႇပူၼ်ႉပႅၼ် လွင်ႈသုၼ်ႇလႆႈၸိူဝ်းၼႆႉလႄႈ တေလႆႈသူႈ ပေႃးသူၶႂ်ႈ မိူၼ်ၸိူင်ႉၶဝ် NCA ၼၼ်ႉၼႃႇ။ ဢေႃႈ မိူဝ်ႈႁဵတ်းၼိၶူမ်မၢႆ NCA ပေႃး NCA ၼႆႉ လူဝ်ႇဝၢင်းၶိူင်ႈ မႃးႁဵတ်းပႃႇတီႇ။ ဢေႃႈ။ လူဝ်ႇဝၢင်းၶိူင်ႈဢႃႈ မႃးႁဵတ်းၵူၼ်းမိူင်း မႃးႁဵတ်းၵူၼ်းမိူင်းဢႃႈ မႃးႁဵတ်းၼၵ်ႉၵၢၼ်မိူင်းဢႃႈ မႃးႁဵတ်း သၢင်ႈၵေႃႇတင်ႈပႃႇတီႇၵၢၼ်မိူင်းၼႃႇ။ ဢၼ်ၸိူဝ်းၼႆႉ မိူၼ်ၼင်ႇသိုၵ်းတပ်ႉမတေႃႇဢႃႈ သိုၵ်းလူင်ပွင်ၸိုင်ႈၼႆႉ တေပဵၼ်သိုၵ်းတပ်ႉမတေႃႇၼႆႉ မၼ်းၸႂ်ႈဢႃႈ။ သိုၵ်းလူင်ပွင်ၸိုင်ႈၵေႃႈ တိုၼ်းတေလႆႈ ပေႃးပဵၼ်မိူင်းႁူမ်ႈတုမ်ၵေႃႈ တေလႆႈမီးသိုၵ်းႁူမ်ႈတုမ်ၼၼ်ႉၼႃႇ။ သိုၵ်းႁူမ်ႈတုမ်ၵေႃႈ မိူင်းတႆး မိူၼ်ၸိူင်ႉ ဢမေႇရိၵႃႇၶဝ်ၵႂႃႇ ၶဝ်ၵေႃႈမီးမိူင်းလႂ် လတ်းလႂ် မိူင်းၶဝ် မိူင်းလႂ် မိူင်းၼၼ်ႉ မီးပလိၵ်ႈၶွင်ၵူၺ်း မီးတမ်ႇရူတ်ႇၶွင်ၵူၺ်း မီးသိုၵ်းၶွင်ၵူၺ်း တႃႇတေၵႅတ်ႇၶႄလႅၼ်လိၼ်လႄႈ တႃႇတေလူလွမ်ပႂ်ႉပႃးၵူၼ်းမိူင်းၸိူဝ်းၼၼ်ႉ တမ်ႇရူတ်ႇၸိူဝ်းၼႆႉ မၼ်းၸႂ်ႈဝႃႈ တမ်ႇရူတ်ႇတီႈဝေႃႇသျိင်ႇတၼ်ႇၼႆႉ လႆႈၵႂႃႇၺွပ်းၵူႈတီႈလႆႈ။ ဢၼ်ၼၼ်ႉၶဝ်ႁွင်ႉဝႃႈ ၾႅတ်ႇတရႄႇ ဝႃႈၸွင်ႇမႅၼ်ႈၶႃႈ ၼၼ်ႉၼေႃႈ။ မၼ်းၼၼ်ႉၼႃႇ မိူင်းႁူမ်ႈတုမ်မၼ်း မၼ်း မိူင်းႁူမ်ႈတုမ်ၾႅတ်ႇတရႄႇဝႃႈ။ မိူင်း ပေႃးၸိူင်ႉၼၼ်လႄႈ မိူင်းႁူမ်ႈတုမ်ၼႆႉ ပေႃးဝႃႈမၼ်းမီးၸႂ်သိုဝ်ႈၸႂ်သႂ်လႄႈ ၸိုၼ်ႈၸၢင်ႇတႄႉတႄႉၼႆ မိူင်းတႆးၵေႃႈ သိုၵ်းတႆးဢႃႈ ဢေႃႈ။ ပလိၵ်ႈတႆးလႃႇ တမ်ႇရူတ်ႇတႆးလႃႇ တေလႆႈမီး။ ၶႃႈ။ ၼႂ်းပိုၼ်ႉတီႈပီႈၼွင်ႉဝႃႉၵေႃႈ သိုၵ်းဝႃႉၼႃႇ ပလိၵ်ႈဝႃႉလႃႇ တမ်ႇရူတ်ႇဝႃႉလႃႇ။ ဢေႃႈ။ ၼႂ်းပဢူဝ်းၵေႃႈမီး သိုၵ်းပဢူဝ်းၼႃႇ တၢမ်ၼင်ႇ ၸွမ်းၼင်ႇ ပိုၼ်ႉတီႈၶွင်ၽႂ်ၶွင်မၼ်း လႄႈ သူၼ်ႇ သပ်းသူၼ်ႇ ပုၼ်ႈသူၼ်ႇၶဝ် ထုၵ်ႇလႆႈမီးၵႃႈႁိုဝ် သိုၵ်းၶဝ် ပလိၵ်ႈၶဝ်။ ယဝ်ႉၵေႃႈ မၼ်းတေမီးဢႃႈ ဢမ်ႇၸႂ်ႈဝႃႈ သိုၵ်းၼမ်လႄႈ ၵေႃႈႁဵတ်းၼမ် ဢမ်ႇလႆႈ။ မၼ်းၵေႃႈတေလႆႈမီး ပုၼ်ႈသူၼ်ႇၶွင်မၼ်းဝႃႈ မိူင်းၼႆႉ ၼႃႈလိၼ်ၵႃႈၼႆႉ ႁူဝ်ၵူၼ်းၵႃႈၼႆႉ တေလႆႈမီး ပလိၵ်ႈ တေလႆႈမီးတမ်ႇရူတ်ႇၵႃႈႁိုဝ် တေလႆႈမီးသိုၵ်းၵႃႈႁိုဝ် ၵႅတ်ႇၶႄ ပႂ်ႉၵႅတ်ႇၶႄ။ ပိူၼ်ႈ ပေႃးမိူင်းႁူမ်ႈတုမ်တႄႉတႄႉ ပိူၼ်ႈပဵၼ်ၸိူင်ႉၼႆလႃႇ။ ဢေႃႈ။ ဢမ်ႇၸႂ်ႈဝႃႈ သိုၵ်းတီႈၼေႇပျီႇတေႃႇ မႃးၵုမ်းမၼ်းမူတ်းၼႃႇ။ လုမ်းၵူႈတီႈၵူႈဢၼ် ဢမ်ႇၸႂ်ႈလုၵ်ႉတီႈၼေႇပျီႇတေႃႇမႃးမူတ်း။ တေႃႈသင်တူၺ်းဢဝ်မိူင်းၶႄႇ မိူင်းၶွမ်ႇမိဝ်ႇၼိတ်ႉၵႂႃႇ။ ဢေႃႈ။ မိူင်းၶွမ်ႇမိဝ်ႇၼိတ်ႉတႄႉတႄႉ ၼႂ်းပိုၼ်ႉတီႈယူၼ်ႇၼၢၼ်ႇ ၵေႃႈၵူၼ်းယူၼ်ႇၼၢၼ်ႇၵေႃႈ လႆႈယိပ်းၵမ်ၽွင်းငမ်း ဢေႃႈ။ လႄႈ ၶိုၼ်ႈၸူးငဝ်ႈၸိုင်ႈၶုၼ်းမိင်း။ ဢေႃႈ။ ၵူၼ်းဢၼ် မိူၼ်ၼင်ႇ 12 ဝၼ်းၼႃးၼႆႉ ႁဝ်းဝႃႈ ၼႂ်းၶဵတ်ႇပိုၼ်ႉတီႈပီႈၼွင်ႉတႆး ၵူၼ်း 12 ဝၼ်းၼႃးၵေႃႈ ပဵၼ်ၸဝ်ႈမိူင်းၶိုၼ်း ပဵၼ်ၽူႈဝႃႈ ပဵၼ်ၽူႈၵွၼ်းၸႄႈဝဵင်း ပဵၼ်ၽူႈၵွၼ်းၸႄႈမိူင်း ပလိၵ်ႈ တမ်ႇရူတ်ႇ ၸိူဝ်းၼႆႉ သိုၵ်းၸိူဝ်းၼႆႉ ပဵၼ်ဢၼ်ယူႇၼႂ်း ၵူၼ်းၼႂ်း 12 ပၼ်းၼႃးၶိုၼ်းဝႆႉ ပဵၼ်ၽူႈၵုမ်းမၼ်း ဢမ်ႇၸႂ်ႈလုၵ်ႉတီႈ ၶုၼ်းမိင်းလႄႈ မႃးၵုမ်းမူတ်း။ မိူင်းမၢဝ်း မိူၼ်ၵၼ်။ မိူင်းၶွၼ် မိူင်းတီး မိူင်းၵွၼ်ႇ ၸိူဝ်းၼႆႉ မိူၼ်မိူၼ်ၵၼ်မူတ်းဢႃႈ။ ဢဝ်ၵူၼ်းတီႈလႂ်ၵႂႃႇပူၵ်းပွင်ၵူၼ်းတီႈၼၼ်ႉ မၼ်းၸႂ်ႈမိူင်းႁူမ်ႈတုမ် မၼ်းပဵၼ်မိူင်းဢၼ်ၸဝ်ႈဢမ်ႇၼၢတ်ႈမႃးၵုမ်းၵႂႃႇ။ မိူၼ်ၼင်ႇမိူင်းတႆးႁဝ်းမႃးၼႃႇ ၵွင်ႇသီႇၼႆႉ လုၵ်ႉၵႃႈလႂ်မႃးလႃႇ၊ ပႃႇတီႇၼႆႉ လုၵ်ႉၵႃႈလႂ်မႃးလႃႇ ဢၼ်မႃးၵုမ်းယူႇၼၼ်ႉ။ ယဝ်ႉၵေႃႈ ဢၼ်ၵုမ်းႁေႃ ၵုမ်းလုမ်း ၵုမ်းၵူႈႁွင်ႈၵၢၼ်ယူႇၼႂ်းမိူင်းတႆးဢၼ်ၼၼ်ႉ ပဵၼ်ၵူၼ်းတီႈလႂ်လႃႇ ပဵၼ်ၽႂ်လႃႇ ၸွင်ႇၸႂ်ႈၵူၼ်းၼႂ်းပိုၼ်ႉတီႈၶိုၼ်းလႄႈ။ ၼၼ်ႉပွင်ႇဝႃႈ လုၵ်ႉတီႈၼၼ်ႉၼႆလႄႈ မၼ်းမႃးယိပ်းၵမ်မူတ်း။ ၵမ်းၼႆႉ သိုၵ်းၸၢဝ်းၶိူဝ်းသမ်ႉ ဢမ်ႇမီးဢမ်ႇၼၢတ်ႈသင် ၵႂႃႇလႂ်ဢမ်ႇလႆႈ။ သိုၵ်းမၢၼ်ႈသမ်ႉ ၵႂႃႇၵႃႈလႂ်ၵေႃႈလႆႈၼႆၼႃႇ။ မၼ်းတေႁိုဝ်ဝႃႈ ပဵၼ်မိူင်းႁူမ်ႈတုမ်လႃႇ။ ဢေႃႈ ၼေႃႈ မၼ်းမီးလွင်ႈၽဵင်ႇပဵင်းၼၼ်ႉၶႃႈၼေႃႈ။ ပေႃးဝႃႈ သိုၵ်းမိူင်းမၢၼ်ႈတႄႉလႄႈ ၼႂ်းလိၵ်ႈၶူမ်ႈမၢႆပၢင်လူင် ၼႂ်းၶူမ်ႈမၢႆပၢင်လူင်လႄႈ ၼႂ်းၶေႃႈၵိၼ်ၵႅၼ်ႇၵၼ် လွၵ်ႈဢုပ်ႇၵၼ်ၼႆႉ လွင်ႈပႃး သိုၵ်းမိူင်းမၢၼ်ႈ တေဢမ်ႇလႆႈယၢႆႉၶဝ်ႈမႃးမိူင်းတႆး။ ဢေႃႈ သိုၵ်းမိူင်းတႆးၵေႃႈ တေဢမ်ႇလႆႈဢဝ်ၶဝ်ႈယူႇၼႂ်းမိူင်းမၢၼ်ႈ ၼႆ မီးသၼ်လိၵိတ်ႈ မီးၶေႃႈၵိၼ်ၵႅၼ်ႇဝႆႉၸိူင်ႉၼၼ်။ ယဝ်ႉၵေႃႈ ႁူဝ်ၵူၼ်း တေဢမ်ႇလႆႈတေႃႉၵူၼ်းမိူင်းမၢၼ်ႈ မႃးယူႇၼႂ်းမိူင်းတႆး၊ တေဢမ်ႇလႆႈတေႃႉၵူၼ်းမိူင်းတႆး ၶဝ်ႈယူႇၼႂ်းမိူင်းမၢၼ်ႈ။ ႁဵတ်းသင်သူႉၸီႇ သမ်ႉမႃးႁဵတ်းပၼ်သၢႆမၢႆ ႁူဝ်ႁိူၼ်း မုင်ႉႁူဝ်ႁိူၼ်းပၼ်မၢၼ်ႈ ဢၼ်ၶၢႆႉမႃးယူႇမိူင်းတႆး။ ဢေႃႈ ဢၼ်ၼႆႉ သူႉၸီႇလီႁဝ်းႁႃႉ၊ သူႉၸီႇသိုဝ်ႈၸႂ် သိုဝ်ႈသႂ်ႁဝ်းႁႃႉၼႆ ႁဵတ်းသင် မၼ်းၵေႃႈပဵၼ်လၢႆးဢၼ်ဢွင်ႇသၢၼ်း သူႉၸီႇၼႆႉ မၼ်းၵေႃႈမိူၼ်ၵၼ်ၼႃႇ။ ႁဵတ်းသင်ၵူၼ်းမိူင်းမၢၼ်ႈ ဢဝ်တေႃႉမႃးယူႇမိူင်းတႆး မႃးၶိုၼ်ႈပၼ်ၸိုဝ်ႈသၢႆမၢႆႁူဝ်ႁိူၼ်းၸိူဝ်းၼႆႉ လႆႈလႃႇ။ ဢၼ်တႃႇၶီႈလဵၵ်း ၶႂ်ႈပဵၼ်မိူင်းမၢၼ်ႈၵႂႃႇမူတ်းယဝ်ႉ။ မိူင်းတႆးၸိူဝ်းၼႆႉ ၶႂ်ႈပဵၼ်မိူင်းမၢၼ်ႈၵႂႃႇမူတ်းယဝ်ႉ။ ဢၼ်ၼၼ်ႉ တီႈဢၼ်ႁဝ်းလႆႈၵိၼ်ၵႅၼ်ႇၵၼ်ဝႃႈ တေဢမ်ႇလႆႈဢဝ်သိုၵ်းၶဝ်ႈမႃး တေဢမ်ႇလႆႈဢဝ်ၵူၼ်းမိူင်းၶဝ်ႈမႃးယူႇ မႃးပၵ်းသဝ်း။ မိူၼ်ၵၼ်ၼႆ ၶဝ်ၵေႃႈ မိူၼ်ဢမ်ႇလႆႈဢဝ်သိုၵ်းၶဝ်ႈမႃး ၶဝ်ၵေႃႈဢၢင်ႈၶႄႇၽိူၵ်ႇၵၼ်။ ဢေႃႈ ဢဝ်ၶႄႇၽိူၵ်ႇၶဝ်ႈမႃး မႃးလိုပ်ႈၶႄႇၽိူၵ်ႇၼႆႉ မႃးတင်ႈတပ်ႉ ဝႃႈလဵဝ် ၸိူင်ႉၼၼ် လၢႆးၶႃႈၸိူင်ႉၼၼ် လိုပ်ႈၶႄႇၽိူၵ်ႇ လိုပ်ႈၼႆ ဝၢႆးမႃး ၶဝ်တပ်ႉၶဝ်ၵေႃႈ ၶၢႆႉမႃး ၶၢႆႉမႃးၵေႃႈ တဵမ် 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 ၶဝ်ၵေႃႈဢမ်ႇမိူဝ်းၶိုၼ်း။ ပွင်ႇဝႃႈ ၽႅၼ်ၵၢၼ်ၶဝ်လႅတ်း ၼႃႇ ၼႆႉ ဢၼ်ၼႆႉဝႃႈ ဢၼ်ၶႂ်ႈဝႃႈၵေႃႈ မၢင်ၵေႃႉတႄႉဝႃႈ ဢွင်ႇသၢၼ်းတႄႉ သိုဝ်ႈသႂ် ႁဝ်းယုမ်ႇယမ်လႆႈယူႇၼႆ ဢၼ်မႃးၸိူင်ႉၼၼ် ၵေႃႈ ဝၼ်းမိူဝ်ႈၼႆႉ ပေႃးမႃးထတ်းတူၺ်းၶွႆး ဢၼ်ၵၢၼ်ပဵၼ်ယူႇၼႆ မၼ်းႁၼ်ၸႅင်ႈလႅင်းမႃးၵွၼ်ႇ။ ဢေႃႈ မႃးထိုင်သူႉၸီႇၵေႃႈ လုင်းသိူဝ်ဢူင်းၵေႃႈ ယၢမ်ႈဝႃႈၼၼ်ၼႃႇ ယၢမ်ႈဝႃႈတွၼ်ႈၼၢင်းသူႉၸီႇလူး မိူဝ်ႈၼၢင်းတေမႃးသွၼ် တီႇမူဝ်ႇၶရေႇသီႇ ပၼ်ၵူၼ်းမိူင်းတႆးၼႆႉ မိူဝ်ႈၼၢင်းလူဝ်ႇၵႂႃႇလဵပ်ႈႁဵၼ်း လွင်ႈတီႇမူဝ်ႇၶရေႇသီႇၵွၼ်ႇၼေႃႈ လွင်ႈၵူၼ်းမိူင်းမၢၼ်ႈၼႆႉ တေၵႂႃႇလူဝ်ႇၵႂႃႇထုၵ်ႇလႆႈၵႂႃႇႁဵၼ်း လွင်ႈတီႇမူဝ်ႇၶရေႇသီႇၵွၼ်ႇၼေႃႈ။ မိူၼ်ၼင်ႇလုင်းၶုၼ်ၵႅဝ်ႈၵေႃႈ ယၢမ်ႈၵႂႃႇလၢတ်ႈတီႈ ဢၼ် တီႈၵျႄႇၼီႇဝႃႇယူႇဝႃႈ ၼေႃႈ လွင်ႈသုၼ်ႇလႆႈၵူၼ်းၸိူဝ်းၼႆႉ လွင်ႈပူၵ်းပွင်ၸိူဝ်းၼႆႉ လွင်ႈၶီႇတဵၵ်းၼဵၵ်းတဵင်ၵၼ်ၸိူဝ်းၼႆႉ လွင်ႈၸႂ်ႉဢမ်ႇၼၢတ်ႈပူၼ်ႉပႅၼ်ၼိူဝ်ၵၼ်ၸိူဝ်းၼႆႉ မၼ်းၸႂ်ႈမိူင်းၾရႅတ်ႉ မၼ်းၸႂ်ႈမိူင်းႁူမ်ႈတုမ် မၼ်းပဵၼ်မိူင်းလုၵ်ႈလဵဝ်ဝႆႉ။ ၵူၼ်းယိပ်း ပေႃးဝႃႈၸဝ်ႈၶွင်မၼ်းလၢႆၵေႃႉၼႆၵေႃႈ ၵူၼ်းယိပ်းဢမ်ႇၼၢတ်ႈ တေလႆႈမီးလၢႆၵေႃႉၼၼ်ႉၼႃႇ၊ ၵူၼ်းၸၢႆႇငိုၼ်း တေလႆႈမီးလၢႆၵေႃႉၼၼ်ႉၼႃႇ၊ ဢမ်ႇၸႂ်ႈၵေႃႉလဵဝ်။ ၵေႃႈၼႆ ပေႃးဝႃႈ မိူင်းၼႆႉပဵၼ် ငိုၼ်းၼႆႉပဵၼ်ငိုၼ်းၵွင်ၵၢင်ႇ ၵူၼ်းၸၢႆႇၵေႃႉလဵဝ် ၵူၼ်းယိပ်းၵေႃႉလဵဝ်ၼႃႇ မၼ်းဢမ်ႇၸႂ်ႈ။ ပေႃးဝႃႈ ငိုၼ်းၵွင်ၵၢင်ႇ ၵူၼ်းယိပ်းၵေႃႈ တေလႆႈမီးလၢႆၵေႃႉ၊ ၵူၼ်းယိပ်းသၢႆမၢႆငိုၼ်း ၵူၼ်းသိုဝ်ႉၸႂ်ႉၸၢႆႇမၼ်းလႆႈ လွင်ႈဢၼ်ၸႂ်ႉၸၢႆႇလႆႈၼၼ်ႉၵေႃႈ မၼ်းတေယူႇၼႂ်းၶေႃႈတႅပ်းတတ်းပၢင်ၵုမ်ၼၼ်ႉၼႃႇ။ ၸင်ႇလႆႈ မၼ်းယူႇတီႈဢမ်ႇၼၢတ်ႈ တီႈၽူႈမီးဢမ်ႇၼၢတ်ႈၼႆႉ ၸတ်းသိမ်းမူတ်း။ ၵမ်းၼႆႉ ယႃႇလိုမ်းဝႃႈ 7 ၾႅပ်ႇဝႃႇရီႇၼႆႉ တုင်းၸိူဝ်ႉၸၢတ်ႈၸိုင်ႈတႆးၼႆႉ ဢၼ်ၼႆႉပဵၼ်လၵ်းထၢၼ် ဢၼ်ဝႃႈ မိူင်းတႆးမီးယူႇ။ မိူင်းတႆးပဵၼ်မိူင်းတႆးၶေႃၶေႃလႄႈ မႃးႁူမ်ႈမၢၼ်ႈဝႆႉ။ မိူင်းတႆးဢမ်ႇၸႂ်ႈၵိူတ်ႇဢွၵ်ႇမႃးၼႂ်းမၢၼ်ႈ။ ၵေႃႈၵႃႈမၢၼ်ႈၼႆႉ မႃးတဵမ်မိူင်းတႆးမိူဝ်ႈၼၼ်ႉၼႆႉ ပေႃးဢမ်ႇၵႂႃႇၶႆႈၶိုၼ်းတီႈတုင်းၸိူဝ်ႉၸၢတ်ႈၼႆႉ ပေႃးဢမ်ႇၵႂႃႇၶႆႈၶိုၼ်းဝၼ်းထီႉ 7 ၼႆႉ ၽႂ်ၵေႃႈတေထၢင်ႇဝႃႈ မိူင်းတႆးၼႆႉ ပဵၼ်မိူင်းဢၼ်ယူႇၼႂ်းမိူင်းမၢၼ်ႈမႃးၼႆႉ မၢၼ်ႈၼႆႉ ၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ၼၼ်ႉ။ ၸင်ႇဝႃႈ ၶဝ်ၶႂ်ႈယႃႉပႅတ်ႈပိုၼ်းဝႃႈ မိူၼ်ၼင်ႇႁေႃလူင်ၵဵင်းတုင်ဝႃႈ ၵူၼ်းၵိူတ်ႇမႃး 20-30 ပီ ဢမ်ႇႁူႉၸၵ်းၵေႃႈ ႁေႃလူင်ၵဵင်းတုင်မီးၵႃႈလႂ်။ မိူၼ်ၸိူင်ႉၼၼ် ပိုၼ်းၶွင်ႁဝ်းၼႆႉ ၶဝ်ယႃႉ တႄႉၶွင်ၶဝ်ၼႆႉ ၶဝ်သၢင်ႈ။ လၢႆဝႃႈ 7 ၾႅပ်ႉဝႃႇရီႇ ယႃႇပေၵႂႃႇယုမ်ႇဝႃႈဝၼ်း ယႃႇပေၵႂႃႇၶဝ်ႈၸႂ်ဝႃႈ ဝၼ်းၸိူဝ်ႉၸၢတ်ႈ ဝၼ်းၸိူဝ်ႉၸၢတ်ႈၼႆႉ ဝဝ်းဝဝ်းဢွၼ်ႇဝႃႈ ယႃႇပေဝဝ်းဝဝ်းဢွၼ်ႇ လိုၵ်ႉလိုၵ်ႉမၼ်းၼႆႉ မၼ်းပဵၼ်ဢၼ်တွၵ်ႇၸုမ်ႇဝႆႉၼႂ်းႁူဝ်ၸႂ်ႁဝ်းဝႃႈ ႁႂ်ႈႁဝ်းဢမ်ႇလိုမ်း ႁႂ်ႈပွၵ်ႈဝႃႈ မိူင်းႁဝ်းၼႆႉ ထုၵ်ႇပူၼ်ႉပႅၼ် ထုၵ်ႇႁုပ်ႈယိုတ်းၵႂႃႇ ထုၵ်ႇဢဝ်ႁဝ်းပဵၼ်ၶီႈၶႃႈၵႂႃႇၼႆႉ မၼ်းလုၵ်ႉတီႈ ႁဝ်းပဵၼ်မိူင်းတႆး ၶဝ်ပဵၼ်မိူင်းမၢၼ်ႈ။ တႆးမၢၼ်ႈၼႆႉ ဢမ်ႇၸႂ်ႈဢၼ်လဵဝ်ၵၼ်။ ဢွင်ႇသၢၼ်းမႃးသူၼ်းတုမ်ႁဝ်းလႄႈ ႁႂ်ႈဢဝ်မိူင်းတႆးၵွၼ်းၶဝ်ၼႆႉ ၸွမ်းၶဝ်မႃးၼႆႉ ၵွပ်ႈသင် ႁဵတ်ႇၽူၼ်မၼ်း ပဵၼ်မႃးၸိူင်ႉၼႆၼႆႉ ၵွပ်ႈသင်လႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈဝၢင်းၽႅၼ်ဝႆႉဢွၼ်တၢင်းၼၼ်ႉၼႃႇ။ မိူဝ်ႈႁဝ်းတွၼ်ႈလႆႈၸူမ်းတႄႉၸူမ်းဝႃႈၼႆႉ မိူဝ်ႈဝၼ်းထီႉ 7 ၾႅပ်ႉဝႃႇရီႇ 1947 ဝႆႉ ဢၼ်မီးၸီးဝိတ်ႉၸီးဝႃး ဝၼ်းထီႉ 7 ၼႆႉ ဝၢႆးၼႆႉမႃး မၼ်းၸိုတ်ႇၸိုတ်ႇၸၢင်ႇၸၢင်ႇဝႃႈ မၼ်းလႅပ်ႈမီးၸီးဝိတ်ႉၸီးဝႃး။ ၵေႃႈလႆႈမႃး တင်ႈတႄႇႁူဝ်ၶေႃႈၵွၼ်ႇၼၼ်ႉၼႃႇ ႁဝ်းတေႃႇႁဝ်းၵေႃႈမႃးထဵင်ၵၼ် ဝၼ်းၶိူဝ်းတႆးဝႃႈ ဝၼ်းမိူင်းတႆးဝႃႈ ဝၼ်းၸၢတ်ႈတႆး ဝၼ်းၸိုင်ႈတႆးဝႃႈ ၸိူင်ႉၼၼ် မၼ်းတေႃႇႁဝ်းမႃးထဵင်ၵၼ် မၼ်းမီးၵႂၢမ်းမၢႆယၢင်ႇဝႃႈ ၵူၺ်းၵႃႈ ၵႂၢမ်းမၢႆဝႃႈ ဝၼ်းဢၼ်ႁဝ်းမီးတုင်းၸၢတ်ႈၼၼ်ႉ မၼ်းပဵၼ်ဝၼ်းၸၢတ်ႈႁဝ်းယဝ်ႉ။ ဝၼ်းဢၼ်ႁဝ်းမီးၽဵင်းၵႂၢမ်းၸၢတ်ႈၼၼ်ႉ ပဵၼ်ဝၼ်းၸၢတ်ႈႁဝ်းယဝ်ႉ။ မီးဢွၼ်မိူင်းမၢၼ်ႈတေၵွၼ်းၶေႃ၊ မီးဢွၼ်တၢင်းမိူင်းႁူမ်ႈတုမ်တေလႆႈၵွၼ်းၶေႃ၊ မီးဢွၼ်တၢင်းမိူင်းႁူမ်ႈတုမ်တေၵိူတ်ႇၶိုၼ်ႈ။ ၸင်ႇၼႆမၼ်း ၶိုၵ်ႉလိုၵ်ႉလမ်ႇလွင်ႈလိူဝ်သေ ဢၼ်ႁဝ်းဢဝ်ပဵၼ်တၢင်းမူၼ်ႈတၢင်းၵျေႃႇ လၢႆလၢႆ။ ယဝ်ႉၵေႃႈ ဢမ်ႇၸႂ်ႈဝႃႈ ၵႂႃႇပွႆးတူၺ်းၼၵ်ႉလွင်ႉ ၵူၼ်းၵႃႈ ႁၢင်ႈလီႁၢင်ႈငၢမ်း ၵူၼ်းႁွင်ႉၵႂၢမ်း သဵင်လီသဵင်ဝၢၼ်ၼႆႉ မွၵ်ႈၵႃႈၼၼ်ႉၵေႃႈ ဢမ်ႇၸႂ်ႈ။ လူဝ်ႇထုၵ်ႇလႆႈႁၼ်တီႈဝႃႈ 7 ၾႅပ်ႉဝႃႇရီႇၼႆႉ မၼ်းပဵၼ်မႃးၸိူင်ႉႁိုဝ် ပဵၼ်မႃးၵွၼ်ႇဢွၼ်တၢင်း မိူင်းႁူမ်ႈတုမ် ပဵၼ်မႃးၵွၼ်ႇဢွၼ်တၢင်း မီးမိူင်းႁူမ်ႈတုမ်။ ၸိူင်ႉၼႆ ႁဝ်းဝႃႈလီလီလီ ၽိူဝ်ႇႁဝ်းတေမႃးၶႆႈဢုပ်ႇလွင်ႈပိုၼ်းမၼ်းယူႇတိၵ်းတိၵ်းဝႃႈ တႄႉႁဝ်းတေႁဵတ်းၶိုၼ်းလႄႈ 7 ၾႅပ်ႉဝႃႇရီႇၼႆႉ ႁႂ်ႈမၼ်းၵႃႈၶၼ်မၼ်း ႁႂ်ႈမၼ်း ပေႃးၼႂ်းတႆးၵေႃႈဝႃႈ သူမ်ႁဵတ်ႇသူမ်ၽူၼ်ၼႃႇ ၵိုင်ႇၵႃႈၵိုင်ႇၶၼ်ၶွင်မၼ်းၼၼ်ႉ ႁဝ်းတေလႆႈဝႆႉၼၵ်း မွၵ်ႈၵႃႈႁိုဝ် တေၸိူင်ႉႁိုဝ် ႁဝ်းတေလႆႈမႅပ်ႇပႅင်းႁၵ်ႉသႃဝႆႉ တုင်းၸိူဝ်ႉၸၢတ်ႈၼႆႉၸိူင်ႉႁိုဝ် ဢမ်ႇၸႂ်ႈဢဝ်ၵႂႃႇၸႂ်ႉပႅတ်ႈၵူႈတီႈ ႁႂ်ႈမၼ်းမဝ်ဝၢင်းၵႂႃႇ။ ပွႆးၼၼ်ႉၵေႃႈမီးတုင်းၸိူဝ်ႉၸၢတ်ႈ ပွႆးၼႆႉၵေႃႈတုင်းၸိူဝ်ႉၸၢတ်ႈ ၼၼ်ႉမၼ်းၸႂ်ႈ တုင်းၸိူဝ်ႉၸၢတ်ႈၼႆႉ မၼ်းၵဵဝ်ႇၵပ်းသႃႇသၼႃႇ မၼ်းၵဵဝ်ႇၵပ်းတၢင်းႁၵ်ႉ တႅင်ႇငၢၼ်းၵၼ်ၵေႃႈ မီးတုင်းၸိူဝ်ႉၸၢတ်ႈဢႃႈ တႆးႁဝ်း တူၺ်းမၢင်တီႈၼႆႉ တႅင်ႇ ဢီႈသင်ၵေႃႈ မီးလိူင်ၶဵဝ်လႅင် ၸိူင်ႉၼႆ။ ဢေႃႈၶႃႈ။ ယဝ်ႉၵေႃႈ တုင်းၸိူဝ်ႉၸၢတ်ႈထႅင်ႈဢၼ်ၼႆႉ ပိူၼ်ႈယႃႉၽၢင်ႁၢင်ႈတုင်း ဢၼ်တေၵႂႃႇတႅမ်ႈလိၵ်ႈသႂ်ႇၼိူဝ်တုင်းၼႆႉ မၼ်းမီး ဢၼ်တေဢဝ်တုင်း ပေႃးပဵၼ်တုင်းဝႃႈၼေႃႈ တုင်းၸိူဝ်ႉၸၢတ်ႈၼႆႉ တေဢဝ်တႅမ်ႈလိၵ်ႈၶႃႈ။ ၵူၺ်းၵႃႈ တုင်းၼႆႉၵေႃႈ ၶႂ်ႈသပ်းလႅင်းထႅင်ႈဢၼ်ၼိုင်ႈ ပေႃးဝႃႈတုင်းၼႆႉ ၵမ်ႈၽွင်ႈ ယွမ်းႁပ်ႉတုင်းဝႃႈ ၸွမ်ပိဝ်ၼႆႉ တုင်းဢၼ်ဝႃႈၼႆႉ ၶဝ်ဝႃႈပဵၼ်တုင်းၵူၼ်းတၢႆၼႆႉ မၼ်းၸႂ်ႈ တုင်းၵူၼ်းတၢႆၵေႃႈမီးယူႇၵူၺ်း။ တုင်းၵွင်သၢႆး ဢၼ်ပိူၼ်ႈလူႇၸွမ်း ၸေႇတီႇၵွင်သၢႆးၵေႃႈမီး၊ တုင်းဢၼ်ပိူၼ်ႈလူႇၸွမ်း ၽြႃးထၢတ်ႈၽြႃးထမ်းၸိူဝ်းၼႆႉၵေႃႈမီး၊ တုင်းဢၼ်ပိူၼ်ႈလူႇၸွမ်း ဝတ်ႉၸွမ်းဝႃးၸိူဝ်းၼႆႉၵေႃႈမီး။ မၼ်းၸႂ်ႈတုင်းၵူၼ်းတၢႆၵေႃႈ တုင်းၼႆႉ ၶႄႇဝႃႈတုင်းဢႃႈ ၶီႇဝႃႈတုင်းဢႃႈ ၸိူဝ်းၼႆႉ တိုၼ်းမီးမႃးပဵၼ်ၵႂၢမ်းၵဝ်ႇၵဝ်ႇဢႃႈ။ ၸွမ်ပိဝ်ဢၼ်ဝႃႈၼၼ်ႉ မၼ်းမႃးတႅင်ႇတင်ႈမေးဢဝ် လႅပ်ႈႁၢင်ႈၸိူင်ႉၼႆၼႆ။ ၸွမ်ပိဝ်ၼႆႉ ပေႃးမိူင်းထႆးလႄႈ ပေႃးဝႃႈၶၢဝ်းလိူၼ် 4 လိူၼ် 5 လူမ်းလႅင်ႉလူင်မႃးၽတ်းၼႆႉ ၸွမ်ႁိူၼ်းၼႆႉ ပိဝ်မူတ်းဢႃႈ။ ဢေႃႈ ၸွမ်ဢၼ်ဝႃႈၼၼ်ႉ မၼ်း ၸွမ်ဢၼ်ဝႃႈၼၼ်ႉ သွင်ဢၼ်ၼႆႉၼႃႇ မႃးၵၢႆႇၸူးၵၼ် ၸင်ႇပဵၼ်ၸွမ်။ မႆႉသွင်ဢၼ်မႃးၵၢႆႇ ပၢႆမၼ်း မႃးၸီႉၸူးၵၼ် ၸင်ႇပဵၼ်ၸွမ်။ ပေႃးဢၼ်လဵဝ်ၼႆႉ မၼ်းပဵၼ်ၸွမ်။ ဢၼ်ၼႆႉၵေႃႈ တႆးႁဝ်းၵေႃႈ ယင်းမႃးပိၼ်ႇၵႂၢမ်းဢၼ်ၼႆႉ လီသေလၢႆတႄႉတႄႉ ၵႂၢမ်းၽဵင်း ၵႂၢမ်းၸိူဝ်ႉၸၢတ်ႈ ၶိူဝ်းတႆး ၶိူဝ်းယႃႇၸႃႇ ၸွမ်ပိဝ်သမ်ႉၸၼ်ႇတႃႇၼႆႉ မၼ်း ဢၼ်ၼႆႉ ပွင်ႇဝႃႈ ယႃႉပိုၼ်း ယႃႉၵႂၢမ်းၼႃႇ။ ဢၼ်ၼႆႉၵေႃႈ ၼႆႉ ယွၼ်ႉၼႂ်းပၢႆးဝူၼ်ႉၶွင်ၶႃႈၼေႃႈ ပၢႆးဝူၼ်ႉၶွင်ၶႃႈ။ ၶႃႈ မိူဝ်ႈလဵဝ် ၶၢဝ်းယၢမ်းႁဝ်းၶႃႈၵေႃႈ ၵိုတ်းထႅင်ႈ 3 မိၼိတ်ႉၶႃႈၼေႃႈ။ လိုၼ်းသုတ်း ဢၼ်ၶႂ်ႈၽၢၵ်ႇတွၼ်ႈထိုင် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ဢၼ်ၶႂ်ႈၽၢၵ်ႇတႄႉ မိူၼ်တင်းဝၼ်းၼၼ်ႉၼေႃႈ ၼိုင်ႈၼႆႉ ႁဝ်းၶႃႈ လႆႈမႃးၶိုၼ်းၶူၼ်ႉတူၺ်းဝႃႈ 7 ၾႅပ်ႉဝႃႇရီႇၼႆႉ ဝၼ်းၸိူဝ်ႉၸၢတ်ႈႁဝ်းၼႆႉ မၼ်းပဵၼ်မႃးၸိူင်ႉ မၼ်းလႆႈမႃးၸိူင်ႉၼေႃႈ ၶႂ်ႈသိုပ်ႇတေႃႇတႆႇၶႆႈၼႄၵၼ် ႁႂ်ႈမၼ်းၵိုင်ႇၵႃႈၵိုင်ႇၶၼ် တင်းဢၼ်ဢွၵ်ႇမီးမႃးလႆႈ မိူဝ်ႈဝၼ်းထီႉ 7 1947 လိူၼ်ၾႅပ်ႉဝႃႇရီႇၼၼ်ႉၼေႃႈ ယႃႇပေဢဝ်မၼ်းၵႂႃႇပဵၼ်လွင်ႈ ၸႂ်ႉထုၵ်ႇၸႂ်ႉမဝ်မၢင်ၵႂႃႇၼေႃႈ ဢဝ်ဝႆႉမဝ်မၢင်လႄႈ ပေႃးပွႆးလၢမ်းယဝ်ႉလႄႈ ပႅတ်ႈမၢၵ်ႇမိူဝ်ႈၵၼ်ၼႃႇ ၵဝ်ယဵပ်ႇမႂ်း ယဵပ်ႇၵႂႃႇၸိူင်ႉၼၼ် ပိူၼ်ႈၸိူင်ႉၼႆ ႁဵတ်းႁႂ်ႈမၼ်းမီးၵႃႈၶၼ်ၵႂႃႇ။ ၵွပ်ႈပိူဝ်ႈၼႆ ဢၼ်လၢတ်ႈမႃးၼႆႉ ၶႂ်ႈႁႂ်ႈဝႆႉၵႃႈၶၼ်လိူဝ် 7 ၾႅပ်ႉဝႃႇရီႇၼႆႉ မၼ်းယႂ်ႇလူင်ၵႃႈႁိုဝ်ၼႆ ပေႃးႁဝ်း ၽူႈၼမ်းႁဝ်းၶႃႈ ၸဝ်ႈၾႃႉႁဝ်းၶဝ် ဢမ်ႇႁဵတ်းဝႆႉ ဢမ်ႇသၢင်ႈဝႆႉ ဢမ်ႇမၵ်းမၼ်ႈဝႆႉ မိူဝ်ႈဝၼ်းထီႉ 7 ၾႅပ်ႉဝႃႇရီႇ မိူဝ်ႈ 1947 ၼၼ်ႉ မႃးတေႃႇဝၼ်းမိူဝ်ႈၼႆႉ ႁဝ်းဢမ်ႇမီးသင် ႁဝ်းဢမ်ႇမီးသင်ၼႄဝၼ်းၸိူဝ်ႉၸၢတ်ႈ ႁဝ်းဢမ်ႇမီးသင်ၼႄၽၢင်ႁၢင်ႈမိူင်းတႆး တုင်းၸိူဝ်ႉၸၢတ်ႈ မၼ်းၼႄၽၢင်ႁၢင်ႈၸိုင်ႈမိူင်း ဢမ်ႇဝႃႈ ပေႃးႁဝ်းမိူၼ်ၼင်ႇႁၼ် တုင်းၸၢတ်ႈၶွင်ဢမေႇရိၵႃႇၼႆႉၵေႃႈ ႁဝ်းႁၼ်ပဵၼ်ၶွင်ၸိူဝ်ႉၸၢတ်ႈဢမေႇရိၵႃႇၵမ်းလဵဝ် မိူင်းဢမေႇရိၵႃႇၵမ်းလဵဝ်။ ႁဝ်းႁၼ်တုင်းထႆးၼႆႉၵေႃႈ ဢေႃႈ ၼႆႉပဵၼ်တုင်းၶွင်ထႆးဢိူဝ်ႈ မိူင်းထႆးဢိူဝ်ႈ ၵူၼ်းထႆးဢိူဝ်ႈ ႁဝ်းလၢဝ်းဢႃႈ ယင်းၵူႈၸၢတ်ႈ ၼႂ်းလူၵ်ႈၼႆႉ ဢၼ်ၼၼ်ႉၵေႃႈမိူၼ်ၵၼ် ႁဝ်းပိူၼ်ႈ ပေႃးမႃးႁၼ်တုင်းတႆးၼႆႉၵေႃႈ တႄႉလဵဝ် ပေႃးမႃးႁၼ်တုင်းတႆးၼႆႉ ပိူၼ်ႈၵေႃႈ ဢေႃႈ မိူင်းတႆး ၶႂ်ႈ ပေႃးဝႃႈထႆးၼႆႉ ၶဝ်လႆႈႁွင်ႉၸိုဝ်ႈၵေႃႈဝႆႉၼႃႇ ၸိုဝ်ႈမိူင်းတႆး ၶႂ်ႈဝႃႈလတ်းသၢၼ်ၵေႃႈယဝ်ႉ ၶႂ်ႈဝႃႈသင်ၵေႃႈယဝ်ႉ မၼ်းပဵၼ်ၽၢင်ႁၢင်ႈဢၼ်ႁၼ်တုင်းၼၼ်ႉၵေႃႈ မၼ်းဢွၵ်ႇမႃး ၽၢင်ႁၢင်ႈၸိုင်ႈမိူင်း ၶႂ်ႈဝႃႈသႅၼ်ၵေႃႈယဝ်ႉ ၶႂ်ႈဝႃႈသၢၼ်ၵေႃႈယဝ်ႉ တႄႉၵူၺ်းၵႃႈ မၼ်းပဵၼ်ႁၼ်တုင်းဢၼ်ၼၼ်ႉ ပဵၼ်သၺ်ႇၺလၵ်ႉ ပဵၼ်မိတ်ႈမၢႆၶွင်ၸိုင်ႈမိူင်းတႆး ၸိုင်ႈမိူင်းတႆးဢၼ်ဝႃႈၼၼ်ႉ မၼ်းမီးလၢႆၸၢဝ်းၶိူဝ်းဢၼ်ဝႃႈၼၼ်ႉ မၼ်းၵေႃႈတေမႃးထႅင်ႈတွၼ်ႈၼၼ်ႉၼႃႇ။ ဢေႃႈ ၵွပ်ႈပိူဝ်ႈၼႆ ႁဝ်းၶႃႈႁၼ်ထိုင်ဝႃႈ ၼိုင်ႈၼႆႉၵေႃႈ ဢွၼ်တၢင်းသုတ်းၵေႃႈ ယိၼ်းၶွပ်ႈၸႂ် ဢၼ်ၶဝ်ၸဝ်ႈဝူၼ်ႉဝႆႉပုၼ်ႈတႃႇ ႁႂ်ႈမၼ်းယိုၼ်းယၢဝ်းၵႂႃႇမိူဝ်းၼႃႈလႄႈ လႆႈသၢင်ႈမႃးတုင်းၸိူဝ်ႉၸၢတ်ႈလႄႈ ၽဵင်းၵႂၢမ်းၸိူဝ်ႉၸၢတ်ႈ။ သွင်ၵေႃႈ ႁႂ်ႈႁဝ်းလႆႈဝႆႉၵႃႈၶၼ် ဢၼ်ဝႃႈ တုင်းၼႆႉမၼ်းပဵၼ်တုင်းၸၢတ်ႈ ဢမ်ႇၸႂ်ႈတုင်းသႃႇသၼႃႇ ဢမ်ႇၸႂ်ႈတုင်းတၢင်းမူၼ်ႈတၢင်းၵျေႃႇ ဢမ်ႇၸႂ်ႈၶွင်ထုၵ်ႇၶွင်ငၢႆႈၵႂႃႇၼေႃႈ မၼ်းၵေႃႈပဵၼ်ဢၼ်မီးၵႃႈမီးၶၼ်ၼႃႇ။ ၵွပ်ႈပိူဝ်ႈ ပေႃးႁဝ်းဝႆႉၼမ်ႉၼၵ်းမၼ်းသုင် မၼ်းၵေႃႈယႂ်ႇ ပေႃးႁဝ်းဝႆႉၼမ်ႉၼၵ်းမၼ်းလဵၵ်ႉ မၼ်းၵေႃႈမဝ်မၢင်ၼႃႇ။ ၶႂ်ႈမိူၼ်ၼႆၵေႃႈ ၼႂ်းတိုဝ်ႉတၢင်း ၶွပ်ႈ 76 ပီၼႆႉလႄႈ လႆႈမႃးဢုပ်ႇၶႆႈၼႄၵၼ်ၼေႃႈ ၽိတ်းထုၵ်ႇၸႃႉလီၸိူင်ႉႁိုဝ်ၵေႃႈ ပူတ်းဝၢင်း ဝႆႈၽႃႈပၼ်ၵၼ်။ သင်ဝႃႈ ၶေႃႈမုၼ်းလႂ် ဢီႈသင် ၸၢင်ႈၽိတ်းပိူင်ႈဝႃႈၼႆၵေႃႈ ယွၼ်းၼွမ်းၸႂ်ၼမ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ၼႆၶႃႈၼေႃႈ။ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈၼႆၶႃႈၼေႃႈ တီႈမႃးႁူမ်ႈလၢႆးၵၢၼ်ႁဝ်းၶႃႈ ၵေႃႈတေပဵၼ်ၵူႈဝၼ်းပုတ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ႁူဝ်ၶေႃႈၵဵဝ်ႇၵပ်းလူၺ်ႈလွင်ႈပဵၼ်မႃးလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် မီးၸိူင်ႉႁိုဝ် လွင်ႈတၢင်းမၼ်းလႄႈ ၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈၶႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၼေႃႈ။ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉထွမ်ႇၶၢဝ်ႇငၢဝ်းၵၼ်ၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ပေႃးၼၼ်ၵေႃႈ တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၶူဝ်ႇဝိတ်ႉ ၸၢင်ႈၸပ်းတိတ်း ယႃႇယူႇၽိတ်းမဝ်မၢင် မေႃပွင်သၢင်ႈယူႇလွတ်ႈ ၵႆႉဢွၼ်သုၵ်ႈပွတ်ႈမိုဝ်း လွင်ႈၼႆႉလူဝ်ႇတိုဝ်းၵမ်။